ဝၢႆးသေ သူင်ႇၼႆႁဝ်း မီးတႃႇႁဝ်း သိုဝ်ႉမႃးထွမ်ႇတြႃး သင်ႇၶႃႇၸဝ်ႈၶဝ် ၵေႃႈမီးယဝ်ႉ ၵဵဝ်ႇၵူၼ်းၸၢႆး ဢိၵ်ႇလႄႈ ၵူၼ်းၸၢႆး ၸိူဝ်းမႃးထွမ်ႇတြႃးၶဝ် မီးသမႃႇၵၼ်ၼင်ႇၶႆႈၵူၺ်း ၸိူဝ်းလႆႈထွမ်ႇတြႃးၵေႃႈ ၼင်ႇၶႆႈၵူၺ်း လႆႈထွမ်ႇတြႃးၵေႃႈ လႆႈယူႇ ယဝ်ႉ တီႈၸဝ်ႈၶဝ် မီးယဝ်ႉ ၼၢင်းယိင်း ဢိၵ်ႇလႄႈ ၼၢင်းယိင်း ၸိူဝ်းမႃးထွမ်ႇတြႃးၵေႃႈလႆႈၵေႃႈ ၸွမ်းၼင်ႇဝႃႈ ၽိင်ႈထုင်းႁဝ်း မီးလွင်ႈယဵၼ်မီးဢဝ်မီးၼၼ်ႉ ဢွၼ်ၵၼ်ၼင်ႈၶုပ်ႉၶဝ်ႇ ႁဵတ်းသင်ဢဝ်တြႃးၵႂႃႇ ပေႃးဝႃႈ ၵူၼ်းမႃးၼႆ ၶဝ်ၵေႃႈလႆႈသိမ်ႇဝႃႈ ၶိုၼ်ႈသႂ်ႇ ဝႆႈလူမ်သေ ထွမ်ႇဢဝ်တြႃး ၼင်ႇႁဝ်းၸဝ်ႈ တေတေႇသၼႃႇၵႂႃႇၼႆႉလႆႈယူႇ။ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇ ၽိင်ႈၼၢင်းယိင်းၸၢႆးႁဝ်းၶဝ် ပုၼ်ႈတႃႇမိူဝ်ႈၼႆႉၼႆႉ ႁူဝ်ၶေႃႈတြႃးႁဝ်း ႁဝ်းသႂ်ႇၸိုဝ်ႈဝႃႈ တြႃးၵွပ်ႈပိူၵ်ႇလိူၵ်ႈလွၼ်ႉၼႆႉ တြႃးသင်ၵေႃႈ တြႃးၵွပ်ႈပိူၵ်ႇလိူၵ်ႈလွၼ်ႉၼႆႉ ႁဝ်းႁဵတ်းၵၢၼ် ဝိပသ်သၼႃႇတြႃးၼႆႉၼႆႉ ႁဝ်းလူဝ်ႇႁူႉၸၵ်းလွၼ်ႉမွၼ်းထမ်းတြႃးၼေႃႈ။ ပေႃးဢမ်ႇႁူႉၸၵ်းလွၼ်ႉမွၼ်းထမ်းတြႃး ႁဝ်းဢမ်ႇလႆႈတြႃးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈမေႃၵွပ်ႈပိူၵ်ႇလိူၵ်ႈလွၼ်ႉမၼ်း။ ပဵၼ်ၼင်ႇဝႃႈ ႁဝ်းၵိၼ်ၶႆႇၵႆႇ ႁဝ်းဝႃႈၼၼ်လႄႈ ဢဝ်ယေႃးၵီႇႁဝ်းၶဝ် ၼွင်လွင်း ၸွင်ႇယၢမ်ႈၵိၼ်ၶႆႇၵႆႇတူမ်ႈ ၶွၼ်ႈၵိၼ်ၼႆဝႃႇ ၸွင်ႇလႆႈၵွပ်ႈပိူၵ်ႇၼႆဝႃႇ။ ပေႃးႁဝ်းၵွပ်ႈဝႆႉပိူၵ်ႇၼွၵ်ႈငဝ်းၼႆ သမ်ႉၶိုၼ်းမီးမႃးထႅင်ႈၸၼ်ႉၼိုင်ႈ မီးမႃး ပီႈၽိူၵ်ႇမၼ်း ၼင်ၽိူၵ်ႇဢွၼ်ႇမၼ်း မၢင်မၢင်ဢွၼ်ႇ ႁေႃႇဝႆႉထႅင်ႈထၢပ်ႈၼိုင်ႈ ၸွင်ႇမီးဢမ်ႇမီးဢႃႈ။ ၼၼ်ႉၵေႃႈ တေလႆႈၵွပ်ႈဢမ်ႇလႆႈၵွပ်ႈဢႃႈ။ ၵွပ်ႈလႆႈ။ ယဝ်ႉ ပေႃးၵွပ်ႈဝႆႉၼင်ၼၼ်ႉၼေႃႈ ၼႆၸင်ႇတေမီးမႃးထႅင်ႈ ဢဝ်သုတ်းၵႂႃႇတၢင်းၼႃႈဢိတ်းၼႃႈ ၸၢၵ်ႈၸွမ်းၸမ်ၼႆႉၼႃႇ။ ပေႃးဝႃႈႁဝ်းၵွပ်ႈဝႆႉယဝ်ႉၼႆၵေႃႈ မၼ်းၶိုၼ်းမီးမႃးထႅင်ႈ ဢၼ်ၽိူၵ်ႇမၼ်းၼၼ်ႉ ၼိူဝ်ႉၽိူၵ်ႇမၼ်း ၸွင်ႇမီးမႃး မီးမႃး ၶိုၼ်းထိုင်ၼိူဝ်ႉၽိူၵ်ႇမၼ်းၼႃႇ။ ပေႃးၵွပ်ႈဝႆႉၼိူဝ်ႉၽိူၵ်ႇမၼ်းၵွၼ်ႇၼေႃႈၼႆ ၸင်ႇတေၽႅဝ်မႃး မွၼ်းၶႆႇၵႆႇ။ မွၼ်းၶႆႇၵႆႇၼႆႉ လႆႈဝႃႈပဵၼ်ဢၼ်ဝၢၼ်မၼ်းဢေႃႈ။ ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆၵေႃႈ ၸိူဝ်းသူၵေႃႈႁဝ်းႁႃး တေလႆႈမေႃၵွပ်ႈပိူၵ်ႇလိူၵ်ႈလွၼ်ႉ။ တေလႆႈမေႃဢီႈသင် ၵွပ်ႈပိူၵ်ႇလိူၵ်ႈလွၼ်ႉ။ တႃႇတေႁူႉႁၼ်ထိုင် ၼိပ်ႉပၢၼ်ႇတြႃး ဢၼ်ဝႃႈၼၼ်ႉ ၼေႃႈ ၼိပ်ႉပၢၼ်ႇၼႆႉ လႆႈဝႃႈမၼ်းပဵၼ်လွၼ်ႉမၼ်းၼေႃႈ။ ၼႂ်းလႃႈၸဝ်ႈၶိူဝ်းယၢမ်းပုတ်ႉထၽႃႇသႃႇႁဝ်းၼႆႉ ၼိပ်ႉပၢၼ်ႇၼႆႉ ပဵၼ်လွၼ်ႉမၼ်းဢေႃႈ။ တႃႇတေႁွတ်ႈထိုင်ၼိပ်ႉပၢၼ်ႇၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းၵေႃႈမီးဝႆႉ ဢၼ်ႁူမ်ႇ ဢၼ်တူမ်း ဢၼ်ႁေႃႇမၼ်း မီးဝႆႉတင်းၼႆႉတင်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈႁဝ်းမေႃၵွပ်ႈပႅတ်ႈ ပိူၵ်ႇမၼ်း ဢၼ်ႁူမ်ႇဢၼ်တူမ်းမၼ်းဝႆႉၼႆ ၼိပ်ႉပၢၼ်ႇၼၼ်ႉၵေႃႈ ၸိူဝ်းႁဝ်းတေႃႇတေဢမ်ႇႁၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ၼိပ်ႉပၢၼ်ႇၼႆႉ ဢီႈသင် သမ်ႉႁူမ်ႇတူမ်းမၼ်းဝႆႉ ဝႃႈၼႆၸိုင် ၼိပ်ႉပၢၼ်ႇၼႆႉၼႆ ပဵၼ်လူႉၼႆႉ ႁူမ်ႇတူမ်းမၼ်းဝႆႉဝႃႈ သၽေႃးပဵၼ်လူႉ ႁူမ်ႇတူမ်းဝႆႉ။ ဢီႈသင်ႁူမ်ႇတူမ်းဝႆႉ သၽေႃးပဵၼ်လူႉၼႆႉ ႁူမ်ႇတူမ်းဝႆႉ ၼိပ်ႉပၢၼ်ႇ ထၢပ်ႈၼိုင်ႈ။ ၵမ်းၼႆႉ ဢၼ်သမ်ႉႁူမ်ႇတူမ်းပဵၼ်လူႉၼႆႉၼႆႉ သမ်ႉပဵၼ်ဝေႇတၼႃႇ။ သမ်ႉပဵၼ်ဢီႈသင်ထႅင်ႈ။ ဢၼ်ႁူမ်ႇတူမ်းပဵၼ်လူႉၼႆႉ ပဵၼ်ဢီႈသင်။ ဝေႇတၼႃႇ။ ဝေႇတၼႃႇၼႆႉ သမ်ႉႁူမ်ႇတူမ်းပဵၼ်လူႉဝႆႉ။ ၼႆႉ ဢၼ်သမ်ႉႁူမ်ႇတူမ်းပဵၼ်လူႉၼႆႉၼႆႉ သမ်ႉပဵၼ် ဢၼ်သမ်ႉႁူမ်ႇတူမ်းဝေႇတၼႃႇၼႆႉ သမ်ႉပဵၼ်သင်ၼႆႉ ဢၼ်သမ်ႉႁူမ်ႇတူမ်းဝေႇတၼႃႇၼႆႉ သမ်ႉပဵၼ်ဢရိယႃႇပုတ်ႈဝႃႈ။ ပဵၼ်ဢီႈသင်ၵေႃႈ ဢရိယႃႇပုတ်ႈ ဢၼ်ၼၼ်ႉ ပွင်ႇဝႃႈ ဢၼ်ႁဝ်းယုၵ်ႉယၢႆႉၶၢႆႉၼိုင်ၸိူဝ်းၼႆႉ ဢၼ်ႁဝ်းပုတ်ႈၵႂႃႇပုတ်ႈၶိုၼ်းၼင်ႇၼႆ ပိူၼ်ႈႁွင်ႉဝႃႈ ဢရိယႃႇပုတ်ႈ။ ပေႃးဝႃႈႁဝ်းၼင်ႈၵူၼ်ႈမႃး ႁဝ်းပုတ်ႈပႅတ်ႈ ႁဝ်းယုၵ်ႉပႅတ်ႈ ၶၢႆႉပႅတ်ႈ ၼိုင်ပႅတ်ႈ လုၵ်ႉပႅတ်ႈၸိူဝ်းၼႆႉ ၼႆႉႁွင်ႉဝႃႈ ဢရိယႃႇပထၢၼ်ႇ ႁွင်ႉဝႃႈ ဢရိယႃႇပုတ်ႈၼႆႉ။ ဢရိယႃႇပုတ်ႈၼႆႉ ႁူမ်ႇတူမ်းဝႆႉဝေႇတၼႃႇ၊ ဝေႇတၼႃႇသမ်ႉ ႁူမ်ႇတူမ်းဝႆႉပဵၼ်လူႉ၊ ပဵၼ်လူႉသမ်ႉ ႁူမ်ႇတူမ်းဝႆႉၼိပ်ႉပၢၼ်ႇ။ ယွၼ်ႉပိူဝ်ႈၼၼ်လႄႈ တႃႇတေႁၼ်ၼိပ်ႉပၢၼ်ႇၼၼ်ႉၼႆႉ ႁဝ်းတေလႆႈၵွပ်ႈပႅတ်ႈပိူၵ်ႇမၼ်းသၢမ်ထၢပ်ႈ။ လၢႆထၢပ်ႈ။ မၢႆၼိုင်ႈ တေလႆႈၵွပ်ႈပႅတ်ႈဢရိယႃႇပုတ်ႈ၊ မၢႆသွင် တေလႆႈၵွပ်ႈပႅတ်ႈဝေႇတၼႃႇ၊ မၢႆသၢမ် တေလႆႈၵွပ်ႈပႅတ်ႈပဵၼ်လူႉ။ ပေႃးၵွပ်ႈပႅတ်ႈၸိူဝ်းၼႆႉၵွၼ်ႇၼေႃႈ ႁဝ်းတေႁၼ်ထိုင်ၼိပ်ႉပၢၼ်ႇဢေႃႈ။ ၼင်ႇဝႃႈ ဢရိယႃႇပထၢၼ်ႇၼႆႉတႄႉ ဢၼ်ယႂ်ႇဢၼ်လူင်မၼ်းတေမီးသီႇပိူင်ဢႃႈ ပႆ ၸုပ်ႈ ၼင်ႈ ၼွၼ်းၼႆႉ ပဵၼ်သီႇဢၼ်ၼႆႉ။ ၵူၺ်းၵႃႈ ၼင်ႁဝ်း ၶွၼ်းၵႂႃႇၶွၼ်းၶိုၼ်း ၼိုင်ၵႂႃႇၼိုင်ၶိုၼ်း ယုၵ်ႉယၢႆႉၶၢႆႉၼိုင်ၸိူဝ်းၵေႃႈ လႆႈသွၼ်ဝႃႈ ၶဝ်ႈပႃးၼႂ်းဢရိယႃႇပုတ်ႈၼင်ႇၵဝ်ႇဢေႃႈ။ ဢရိယႃႇပုတ်ႈၼႆႉ မၼ်းႁူမ်ႇတူမ်ႈဝႆႉ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ၵူၼ်းႁဝ်းၵမ်ႈပႃႈၼမ်ၼမ် သတ်ႉတဝႃႇ တင်းသဵင်ႈတင်းလူင်ၼႆႉ ၼႆႉၵမ်ႈပႃႈၼမ်တႄႉ ဢမ်ႇၶႂ်ႈထူပ်းၺႃး တုၵ်ႉၶဝေႇတၼႃႇ။ ၸွင်ႇၶႂ်ႈထူပ်းၺႃး။ ယေႃးၵီႇၶဝ်မႃးၼင်ႈယၵ်ႉၵၢၼ်တြႃးၼႆႉ ပေႃးတုၵ်ႉၶဝေႇတၼႃႇမႃးၼႆ ၼႂ်းၸႂ်ႁဝ်း ဢမ်ႇၸူမ်းသေဢိတ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ႁႃး မႃးၼင်ႈလၢႆဝၼ်းယဝ်ႉ တိုၵ်ႉၸဵပ်းယူႇတိၵ်းတိၵ်း ၶိုၼ်ႈယူႇတိၵ်းတိၵ်းဢႃႈၼႆ တိုၼ်းဝႃႈဢမ်ႇၶႂ်ႈႁၼ်တုၵ်ႉၶဝေႇတၼႃႇၼႆ။ ၵွပ်ႈပိူဝ်ႈဢမ်ႇၶႂ်ႈႁၼ်တုၵ်ႉၶဝေႇတၼႃႇလႄႈၼႆ ႁဝ်းသမ်ႉဢဝ်ဢရိယႃႇပုတ်ႈႁေလႄႈ လၢႆႈပၼ်တိၵ်းတိၵ်းဢေႃႈ။ ပေႃးမၼ်းၵူၼ်ႉမႃး ၶိုၼ်ႈမႃး မူၺ်ႈမႃး ၸဵပ်းမႃး ၵႅၼ်ႇမႃး လိူတ်ႇမႃး မႆႈမႃးၼႆ ႁဝ်းယုၵ်ႉယၢႆႉၶၢႆႉၼိုင်ပၼ်ပႅတ်ႈႁေ ၼၼ်ႉပွင်ႇဝႃႈ ႁဝ်းဢမ်ႇၶႂ်ႈႁၼ်တုၵ်ႉၶဝေႇတၼႃႇ။ ပေႃးဢမ်ႇၶႂ်ႈႁၼ်တုၵ်ႉၶဝေႇတၼႃႇ ႁဝ်းသမ်ႉၶႂ်ႈႁၼ်သင်ၼႆ ႁဝ်းသမ်ႉၶႂ်ႈလႆႈသုၶဝေႇတၼႃႇ။ သမ်ႉၶႂ်ႈလႆႈသင် သုၶဝေႇတၼႃႇၼႆႉ ပေႃးၼင်ႈႁေ ဢမ်ႇၸဵပ်းဢမ်ႇၶိုၼ်ႈ မဝ်တူဝ်မဝ်ၸႂ် မီးဝႆႉတႄႉ ၶႂ်ႈလႆႈႁင်းၽႂ်ႁင်းမၼ်းၼႃႇ။ ႁဝ်းမႃးတူၺ်းၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ။ ဝေႇၼေႇယသတ်ႉတဝႃႇၼႆႉ ၶႂ်ႈယူႇတီႈသႃႇၵူၺ်း၊ တီႈဢၼ်ၼႃႇၼႆႉ ၽႂ်ၵေႃႈဢမ်ႇၶႂ်ႈၸေႃႉသေၵေႃႉ။ ၸၢင်ႈဝႃႈ ပိူၼ်ႈဢဝ်ၵႃးမႃးႁပ်ႉ ယေႃးၵီႇႁဝ်းၶဝ်မိူဝ်း ၶဝ်ဝႃႈၼႆ၊ ပိူၼ်ႈဢဝ်ၵႃးၽႃမၢၼ်ႇလူင် တီႈၼင်ႈတၢင်ႇၼင်ႈသူဝ်ႇၽႃႇမၼ်းၵေႃႈ ဢူၼ်ႈယုမ်ႇယုမ်ႇ ၼႂ်းၵေႃႈ သႂ်ႇဝႆႉ ထၢတ်ႈၵတ်းထၢတ်ႈလၢင်ႉၼႆ လမ်းၼိုင်ႈ။ သမ်ႉပိူၼ်ႈသမ်ႉဢဝ် ထေႃးလႃႇၵီႇလူင်မႃး ဢမ်ႇမီးဢၼ်သိူဝ်ႇ သမ်ႉလႆႈ တေလႆႈၼင်ႈၼိူဝ်ပႅၵ်ႇလဵၵ်းလူင် မိူဝ်းၵႂႃႇ တွၼ်ႈတုၵ်ႉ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 ၼႆ လူင်မိူဝ်းၵႂႃႇၼႆ ပိူၼ်ႈမႃးဢဝ်ၵႃးသွင်လမ်း မႃးႁပ်ႉယေႃးၵီႇၶဝ်မိူဝ်းၼႆ ယေႃးၵီႇၶဝ် တေၶီႇထေႃးလႃႇၵီႇဢႃႈ တေၶီႇၵႃးၽႃမၢၼ်ႇဢႃႈ။ တေယုမ်ႇတေၶီႇထေႃးလႃႇၵီႇၵေႃႈ ပေႃးၶီႇထေႃးလႃႇၵီႇၼႆႉ မၼ်းတွၼ်ႈၼႆႉ ဢွင်ႈၼင်ႈမၼ်းၵေႃႈ ၵႅၼ်ႇဝႆႉၼႆႉ မၼ်းတေၸဵပ်း မၼ်းတေၶိုၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးလႆႈၶီႇၵႃးၽႃမၢၼ်ႇၼႆ လူမ်းၵေႃႈဢမ်ႇၽတ်ႉႁဝ်းၼေႃႈ။ သမ်ႉလႆႈၼင်ႈဢူၼ်ႈယုမ်ႇယုမ်ႇၼႆ မၼ်းမီးတုၵ်ႉၶဝေႇတၼႃႇလႄႈ ၸင်ႇဝႃႈ သတ်ႉတဝႃႇၼႆႉ မၼ်းၸိူၵ်ႈသုၶဝေႇတၼႃႇ တုၵ်ႉၶဝေႇတၼႃႇၼႆႉတႄႉ ဢမ်ႇၶႂ်ႈလႆႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ သုၶ တူဝ်ၶၼ်ႇထႃႇႁဝ်း တီႈၸဵမ်မိူဝ်ႈမၼ်းၵိူတ်ႇမႃးၼၼ်ႉ ဝေႇတၼႃႇၶၼ်ႇထႃႇၼႆႉၵေႃႈ ပႃးမႃးလႄႈ ႁဝ်းတေ ႁဝ်းၵႂႃႇသိုဝ်ႉႁဵပ်ႇလူး ၼႂ်းၸႂ်ႁဝ်းဝႃႈ ႁဝ်းၵႂႃႇသိုဝ်ႉႁဵပ်ႇ ႁဝ်းၵႂႃႇသိုဝ်ႉမႃး ႁဵပ်ႇပူၵ်ႇႁိုဝ် ႁဵပ်ႇတေႃႇႁွႆးႁိုဝ် ႁဵပ်ႇတိၼ်ႁုင်ႉႁိုဝ် ႁဝ်းၵႂႃႇသိုဝ်ႉမႃးၼႆ ႁဝ်းဢမ်ႇၶႂ်ႈလႆႈလိၼ်မၼ်းၼႆ သုမ်းဝႃႈလႆႈ တင်းႁဵပ်ႇတင်းလိၼ်ၼႆႉ မၼ်းတိုၼ်းၵိုၵ်းၵၼ်မႃးယဝ်ႉ။ ႁဝ်းၵႂႃႇသိုဝ်ႉႁဵပ်ႇမႃး လိၼ်ၸိူဝ်းၼႆႉ ပႃးမႃး ဢမ်ႇပႃးမႃး။ ႁဝ်းလႆႈသုၵ်ႉပႅတ်ႈ ဢဝ်ႁဵတ်းတႄႉႁဵတ်းဝႃႈ မၼ်းၸင်ႇတေၵဵင်ႈၵႂႃႇလႄႈ မၢင်ၸိူဝ်းသုၵ်ႉၵေႃႈဢမ်ႇၵဵင်ႈ ႁဝ်းလႆႈဝိတ်ႉပႅတ်ႈၽၢၼ်ပႅတ်ႈ ၼင်ႇဢိင်ဢွင်ႈလိၼ်လုၵ်ႉဝႆႉႁႅင်းႁႅင်းၼၼ်ႉ။ ၸင်ႇဝႃႈ ႁဝ်းလႆႈမႃးတူဝ်ၶၼ်ႇထႃႇၼႆၵေႃႈ ဝေႇတၼႃႇၼႆႉ ၽူႈၶႃႈပႃးမႃးယဝ်ႉ။ ဝေႇတၼႃႇမီးသၢမ်မဵဝ်း မီးလၢႆမဵဝ်း။ မၢႆၼိုင်ႈ တုၵ်ႉၶဝေႇတၼႃႇ၊ မၢႆသွင် သုၶဝေႇတၼႃႇ၊ မၢႆသၢမ် ဢုပဵၵ်ႉၶႃႇဝေႇတၼႃႇၼႆ ဝေႇတၼႃႇမီးသၢမ်မဵဝ်း။ မီးလၢႆမဵဝ်း။ ဢၼ်ႁဝ်းဢမ်ႇၶႂ်ႈလႆႈ ဢၼ်ႁဝ်းဢမ်ႇၶႂ်ႈၺႃးၼႆတႄႉ ပဵၼ်တုၵ်ႉၶဝေႇတၼႃႇ။ ဢၼ်ႁဝ်းၶႂ်ႈလႆႈၶႂ်ႈၺႃးတႄႉ ပဵၼ်သုၶဝေႇတၼႃႇ။ ယဝ်ႉ ဢၼ်ဢုပဵၵ်ႉၶႃႇဝေႇတၼႃႇတႄႉၵေႃႈ ႁဝ်းဝႆႉပဵၼ်ဢုပဵၵ်ႉၶႃႇ ႁဝ်းဢမ်ႇပေႃးၼင်ႇႁိုဝ်ၼိူဝ်မၼ်း ႁဝ်းဝႆႉလိုမ်းႁၢင်ႈလိုမ်းတူဝ်တီႈၼိူဝ်မၼ်းၵူၺ်း။ ထိုင်တီႈဝႃႈ ႁဝ်းမႃးႁဵတ်းၵၢၼ်တြႃးယဝ်ႉၼႆ ႁဝ်းသမ်ႉမႃးၺႃး ၵမ်ႈပႃႈၼမ်ၼမ် ယေႃးၵီႇႁဝ်းၶဝ် မႃးၺႃးတုၵ်ႉၶဝေႇတၼႃႇ။ မႃးၺႃးသင် ယေႃးၵီႇႁဝ်းၶဝ် ၼင်ႈႁဵတ်းၵၢၼ်တြႃးမႃး လႆႈမႃး 4 ဝၼ်းယဝ်ႉ ၸိူဝ်းမႃးၶဝ်ႈၾၢင်တြႃးၼႆႉ ၼေႃႈ။ ၼႂ်းၵႃႈမႃးၼင်ႈယၵ်ႉၵၢၼ်တြႃးၼႆႉ ၸဝ်ႈတေထၢမ်တူၺ်း ယေႃးၵီႇၶဝ် ၸိူဝ်းမႃးၼင်ႈႁေ ၵေႃႈမႃးၼင်ႈပွၵ်ႈၵႂႃႇ ၸဵပ်းၵေႃႈဢမ်ႇၸဵပ်းသေဢိတ်း ၶိုၼ်ႈၵေႃႈဢမ်ႇၶိုၼ်ႈသေဢိတ်း လိူတ်ႇၵေႃႈဢမ်ႇလိူတ်ႇ မႆႈၵေႃႈဢမ်ႇမႆႈၼႆ ၼေႃႈ။ တုၵ်ႉၶဝေႇတၼႃႇၼႆႉ ၵေႃႈမႃးၼင်ႈႁေ ဢမ်ႇမီးသေဢိတ်းၼႆ ပေႃးဝႃႈယေႃးၵီႇၵေႃႉၼၼ်ႉ ပဵၼ်မဵဝ်းဢၼ်ၼႆ ယုၵ်ႉမိုဝ်းမႃးလႆႈဢိတ်းၼေႃႈ။ ဢမ်ႇယုၵ်ႉလႆႈသေၵေႃႉဢႃႈ။ ပွင်ႇဝႃႈ ဢၼ်ၸဵပ်း ဢၼ်ၶိုၼ်ႈ တုၵ်ႉၶဝေႇတၼႃႇ မီးၵူႈၵေႃႉ။ ၸွင်ႇမီးဢမ်ႇမီးဢႃႈ။ မီးသေတႃႉၵေႃႈ ႁဝ်းသမ်ႉဢမ်ႇၶႂ်ႈလႆႈမၼ်းၼႃႇ။ ၵူၺ်းၵႃႈ တုၵ်ႉၶဝေႇတၼႃႇ တင်းတူဝ်ၶၼ်ႇထႃႇႁဝ်း မၼ်းၵိူတ်ႇႁူမ်ႈၵၼ် ပဵၼ်ၼင်ႇၶိူဝ်း ႁဵပ်ႇဢွၵ်ႇမႃးၼႂ်းလိၼ်ၼႆႉ လိၼ်ၵေႃႈၸပ်းမႃးၸွမ်းၼႆလႄႈ ႁဝ်းဝႄႈမၼ်းတၢၼ်ႇလႂ်ၵေႃႈ ႁဝ်းဢမ်ႇပူၼ်ႉမၼ်းလႆႈ။ ၸွင်ႇတေပူၼ်ႉလႆႈ။ ဢမ်ႇပူၼ်ႉလႆႈဢႃႈ။ ႁဵတ်းႁိုဝ်ဝႄႈမၼ်းၵေႃႈဢမ်ႇပူၼ်ႉ။ ႁဝ်းဝႄႈမႃးတင်းႁိုင်တင်းႁီး တင်းၶၢဝ်းတင်းယၢဝ်း သင်ႇသႃႇရႃႇလူင် ႁဝ်းဝႄႈမႃးတင်းႁိုင်တင်းႁီးဢႃႈ ၼေႃႈ။ ႁဝ်းဢမ်ႇၶႂ်ႈမၼ်းၶိုၼ်ႈ ႁဝ်းဢမ်ႇၶႂ်ႈမၼ်းၸဵပ်း ႁဝ်းၵိၼ်မၼ်းဝႄႈလူင်းမႃးတၢၼ်ႇလႂ်ၵေႃႈလႆႈ။ ယဝ်ႉ ထိုင်တီႈၵမ်းလိုၼ်း သၢတ်ႈႁၢင်မၼ်းမႃး ႁဝ်းဢမ်ႇၸၢင်ႈဝႄႈမၼ်းၼေႃႈ။ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ႇၵႃႇ လႆႈပႆႁွတ်ႈ ယုၵ်ႉယၢႆႉၶၢႆႉ ၼိုင်ၽိုၼ်ႉ ၶိင်းၽၢၼ်ႇၶိင်းလႆႈတႃႉ ႁဝ်းဢမ်ႇပၼ်မၼ်းပဵၼ်ၼႆ ႁဝ်းယုၵ်ႉပႅတ်ႈ လုၵ်ႉပႅတ်ႈ ၽိုၼ်ႉပႅတ်ႈ ၼိုင်ပႅတ်ႈ ႁဝ်းႁဵတ်းၼၼ်လႆႈယူႇသေတႃႉ ထိုင်တီႈၵမ်းႁဝ်းၵိၼ်ၸႂ်မႃး ၸမ်တေတၢႆမႃးယဝ်ႉၼႆ တုၵ်ႉၶဝေႇတၼႃႇၼႆႉ ႁဝ်းဝႄႈမၼ်းဢမ်ႇလွတ်ႈလႆႈယဝ်ႉ။ ၸွင်ႇတေလွတ်ႈလႆႈ။ ၸဵပ်းမႃးၵိၼ်မႃးတၢၼ်ႇလႂ်ၵေႃႈ ၵႃႈလႆႈၶၢမ်ႇႁဵတ်းၼၼ် ဝႄႈမၼ်းဢမ်ႇလွတ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တုၵ်ႉၶဝေႇတၼႃႇၼႆႉ ႁဝ်းၸဝ်ႈဝႃႈယဝ်ႉၼေႃႈ ဢရိယႃႇပုတ်ႈၼႆႉ မၼ်းႁူမ်ႇတူမ်ႈဝႆႉ တုၵ်ႉၶဝေႇတၼႃႇ။ ဝေႇတၼႃႇၼႆႉ သမ်ႉႁူမ်ႇတူမ်ႈဝႆႉ ပဵၼ်လု ပဵၼ်လုၼႆႉ သမ်ႉႁူမ်ႇတူမ်ႈဝႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႆႉ ပိူင်လူင်မၼ်း ၼင်ႇႁိုဝ်ပေႃးတေႁၼ်ၸႅင်ႈလႆႈ တုၵ်ႉၶဝေႇတၼႃႇၼႆႉ ၵူႈပွၵ်ႈၼႆႉ ႁဝ်းဢမ်ႇတွၼ်းႁၼ်မၼ်းၼႃႇ ၼေႃႈ။ ဢရိယႃႇပုတ်ႈၼၼ်ႉ ႁဝ်းဢဝ်မႃးၶၢႆႉပႅတ်ႈ ၶၢႆႉပႅတ်ႈ ၼိုင်ပႅတ်ႈတိၵ်းတိၵ်း ႁဝ်းဢမ်ႇၶၢမ်ႇတူၺ်း တေႃႇဢဝ်တုၵ်ႉၶဝေႇတၼႃႇႁဝ်း သမ်ႉပေႃးပုတ်ႈပင်းၵႂႃႇၼၼ်ႉ ႁဝ်းဢမ်ႇတွၼ်းတူၺ်းမႃး။ ၵွပ်ႈပိူဝ်ႈ ႁၼ်ၵေႃႈ ဢမ်ႇၶႂ်ႈႁၼ်မၼ်း၊ ထူပ်းၵေႃႈ ဢမ်ႇၶႂ်ႈထူပ်းမၼ်း၊ ၺႃးၵေႃႈ ဢမ်ႇၶႂ်ႈၺႃးမၼ်း။ ယေႃးၵီႇမၢင်ၸိူဝ်းၸိူဝ်းၼႃႇ ပေႃးမႃးၶူပ်းဝႆႈၽြႃးလီလီငၢမ်းငၢမ်း ၶူပ်းဝႆႈ ႁွမ်မိုဝ်းတၢင်ႇၼႃႈၽၢၵ်ႇႁေ သႃႇထုၶႃႈ မိူဝ်ႈယႃႇပေႁႂ်ႈၸဵပ်းပဵင်းၼင်ႇမိူဝ်ႈဝႃး။ ၼႆၵေႃႈ ယွၼ်းသူးၼၼ်ႉ ၸွင်ႇသမ်ႉတေလႆႈ လႆႈ။ ဢူဝ်း ၶႅၼ်းၶိုၼ်ႈယင်းမႃး ၶႅၼ်းၸဵပ်းယင်းမႃး။ တုၵ်ႉၶဝေႇတၼႃႇၼၼ်ႉ ႁဝ်းပၢႆႈမၼ်း ယၢင်ႇမၼ်းၵေႃႈ မၼ်းဢမ်ႇလွတ်ႈလႆႈလႄႈ ႁဝ်းသမ်ႉတေလႆႈႁဵတ်းႁိုဝ်။ ဢေႃႈ ႁဝ်းၵႃႈတေလႆႈႁဵတ်းၵေႃႉမၼ်း ဝႃႈယေႃးၵီႇႁဝ်းၶဝ်ဢိူဝ်ႈ ၼေႃႈ ၵႃႈတေလႆႈႁဵတ်းၵေႃႉမၼ်းၼႃႇ။ ၵႂၢမ်းတႆးႁဝ်းဝႃႈ ပၢႆႈၸၢင်ႉၶဝ်ႈၸူးငႃးၼႆႉ တေလႆႈၶဝ်ႈၸူးငဝ်ႈမၼ်းၼႃႇ ၼေႃႈ။ ပေႃးၶဝ်ႈၸူးမၼ်းလႄႈ ႁဝ်းတေႁဵတ်းၵေႃႉမၼ်းၵႂႃႇ ႁဝ်းတေႁူႉၸၵ်းလွင်ႈမၼ်းၼႃႇ။ ဢေႃႈ လွင်ႈဝႃႈ တုၵ်ႉၶဝေႇတၼႃႇလႄႈသင် သုၶဝေႇတၼႃႇလႄႈသင် ဢုပဵၵ်ႉၶႃႇဝေႇတၼႃႇလႄႈသင် မၼ်းႁူမ်ႇတူမ်ႈဝႆႉပဵၼ်လုဢႃႈ။ မၼ်းႁူမ်ႇတူမ်ႈဝႆႉ သၽေႃးပဵၼ်လု ႁူမ်ႇတူမ်ႈဝႆႉသင်။ ၵမ်ႈပႃႈၼမ်ၼႆႉ ႁဝ်းပႆမႃး တိုၵ်းပႅတ်ႈဢွင်ႈတီႈ တုၵ်ႉၶဝေႇတၼႃႇလူင်ႁဝ်းၼႆႉ တိၵ်းတိၵ်းၵူၺ်း။ ၼႂ်းမၼ်းမီးပဵၼ်လုၼႆ ၺၢၼ်ႇႁဝ်းဢမ်ႇပႆႇၶိုတ်းၸေႃး။ ၵွပ်ႈၼႆလႄႈ ႁဝ်းမႃးႁဵတ်းၵၢၼ်တြႃး မိူဝ်ႈလႂ်မိူဝ်ႈလႂ်ၵေႃႈ ၵမ်ႈပႃႈၼမ်ၼမ် ယေႃးၵီႇဢိူၺ်း မႃးတိုၵ်းပႅတ်ႈတီႈဝေႇတၼႃႇ ႁႂ်ႈၶိုၼ်းပွၵ်ႈမိူဝ်းၵႂႃႇ ၵမ်ႈၼမ်ၼမ် မိူၼ်ၼႆဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ မႃးတိုၵ်းထႆႇႁႂ်ႈၶိုၼ်းမိူဝ်းၵႂႃႇ။ ၸင်ႇဝႃႈ ႁဝ်းလူဝ်ႇထၢမ်တူၺ်း ယေႃးၵီႇၶဝ် ႁဝ်းၵိၼ်မၢၵ်ႇၸွၵ်ႇ ဢၼ်ဝႃႈၼၼ်ႉ ယေႃးၵီႇၶဝ် ၸင်ႇၵွၵ်ႇပိူၵ်ႇမၼ်းပႅတ်ႈ။ ၸုမ်းတၵ်ႉသဵင်ဢမ်ႇၵွၵ်ႇဢႃႈ။ မၢၵ်ႇၸွၵ်ႇဢၼ်ၼႆႉ ပိူၵ်ႇမၼ်းတဝ်ႈ ၶူမ်ၶူမ် ၶၼ်းၶၼ်း ၽဵတ်းၽဵတ်း ႁိုၼ်းႁိုၼ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၵွၵ်ႇပႅတ်ႈပိူၵ်ႇမၼ်းယဝ်ႉ ႁဝ်းၵိၼ်ၼႂ်းမၼ်း ၸွင်ႇဝၢၼ်ဢမ်ႇဝၢၼ်ဢႃႈ။ ဢရသႃႇမီးဢမ်ႇမီးဢႃႈ။ မၼ်းမိူၼ်ၼၼ်ၼေႃႈ။ တုၵ်ႉၶဝေႇတၼႃႇၼႆႉၵေႃႈ တိူမ်ႈၼွၵ်ႈပိူၵ်ႇမၼ်းၼႆႉ ၶူမ်ဢိူဝ်ႈ ၽဵတ်းဢိူဝ်ႈ ၶိုၼ်ႈဢိူဝ်ႈ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႇဢိူဝ်ႈ ဢမ်ႇသႃႇၸႂ်သေၸႄး။ ၵူၺ်းၵႃႈဝႃႈ ပေႃးႁဝ်းမေႃယၢၵ်ႈတူၺ်းမၼ်းၼႆတႄႉ ႁဝ်းႁဵတ်းၵေႃႉမၼ်းၵႂႃႇၼႆ မၼ်းမီးၽွၼ်းလီတင်းယႂ်ႇတင်းၼမ်ဢႃႈ။ ပေႃးၵူၼ်းယၢမ်ႈႁဵတ်းၵၢၼ်တြႃးမႃး ၸၢမ်းဝႃႈ ၸိူဝ်းဢၼ်ယၢမ်ႈႁဵတ်းၵၢၼ်တြႃးႁေ မေႃႁဵတ်းၵေႃႉတုၵ်ႉၶဝေႇတၼႃႇ မေႃတိုၵ်းလႆႈတုၵ်ႉၶဝေႇတၼႃႇၼၼ်ႉၼႆ ပေႃးဝႃႈႁဵတ်းၵၢၼ်တြႃး ပေႃးဝႃႈဝေႇတၼႃႇဢမ်ႇမႃးၼႆ ၶဝ်ၵေႃႈဢမ်ႇမေႃယူႇဢႃႈ ၼေႃႈ။ တူၺ်းတြႃးဢၼ်လႂ်ၵေႃႈ ဢမ်ႇပေႃးၸပ်းၸႂ်ပဵၼ်ၼၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼႆ တုၵ်ႉၶဝေႇတၼႃႇၼႆႉ ႁဝ်းယႃႇပေၵူဝ်မၼ်း ႁဝ်းတေလႆႈႁဵတ်းၵေႃႉမၼ်း ဝႃႈယေႃးၵီႇၶဝ်ဢႃႈ။ တေလႆႈၵူဝ်မၼ်းၼႃႇ တေလႆႈႁဵတ်းၵေႃႉမၼ်းၼႃႇ ႁဵတ်းၵေႃႉမၼ်း ပွင်ႇဝႃႈႁဝ်းၽိုၵ်းဝႆႉဢေႃႈ ၽိုၵ်းႁဵတ်းၵေႃႉမၼ်းတူၺ်း ဢေႃႈ မၼ်းတေပၼ်ၽွၼ်းလီႁဝ်းယူႇ။ မၼ်းၸဵပ်းမႃးၶိုၼ်ႈမႃးၵေႃႈ ႁဝ်းၵႂႃႇတေလႆႈယိူၼ်ႉ ႁဝ်းယုၵ်ႉယၢႆႉၶၢႆႉၼိုင်ပၢႆႈမၼ်း ၼၼ်ႉဝႃႈၼၼ် မၼ်းဢမ်ႇပူၼ်ႉလႆႈသေပွၵ်ႈ။ ယွင်ႈၵႄႈၶဝ်ၼင်ႈတြႃးမႃး ပေႃးမၼ်းၶိုၼ်ႈမႃးၵူၼ်ႈမႃး ႁဝ်းယုၵ်ႉပႅတ်ႈၼိုင်ပႅတ်ႈၼႆ ႁဝ်းၶိုၼ်းမႃးၼင်ႈထႅင်ႈၼႆ တၢင်ႇပွၵ်ႈမႃးၵေႃႈ မၼ်းၶိုၼ်းမႃး ၶိုၼ်းမိူၼ်ၶိုၼ်းလၢႆးၵဝ်ႇဝႆႉဢႃႈ။ သင်မႃး မႃး မၼ်းမႃး ၵွပ်ႈပိူဝ်ႈသင်ၼႆ ၸႂ်ႁဝ်းဢမ်ႇပႆႇပေႉမၼ်းလႆႈၼႆႉ။ ပေႃးၸႂ်ႁဝ်းပေႉမၼ်းၵႂႃႇတႄႉ တုၵ်ႉၶဝေႇတၼႃႇၼႆႉ မႃးတၢၼ်ႇႁိုဝ်ၵေႃႈ ႁဝ်းဢမ်ႇၵူဝ်မၼ်းဢေႃႈ။ တႃႇတေပေႉမၼ်း ႁဝ်းသမ်ႉတေလႆႈႁဵတ်းႁိုဝ်ၼႆ တေလႆႈမေႃဝႆႉဝၢင်းၸႂ်ဝႃႈ။ တေလႆႈမေႃႁဵတ်းသင်၊ တေလႆႈမေႃဝႆႉဝၢင်းၸႂ်ဢႃႈ။ ဢေႃႈ ပေႃးမေႃဝႆႉဝၢင်းၸႂ် ၵႂၢမ်းပႃႇလိတႄႉဝႃႈ ယေႃးၼိသေႃး မၼသိၵႃႇရၼႆႉ လွင်ႈသႂ်ႇၸႂ်မၢၼ်ႇမႅၼ်ႈ တီႈၼိူဝ်မၼ်းၼႃႇ။ ထိုင်တီႈႁဝ်းမႃးၼင်ႈၵၢၼ်တြႃးၼႆႉ တုၵ်ႉၶဝေႇတၼႃႇၼႆႉ ပေႃႇမႃးယဝ်ႉ။ ၵူၺ်းၵႃႈ ၵမ်ႈၼမ် ႁဝ်းမေႃဝႆႉဝၢင်းၸႂ်တေႃႇမၼ်း။ ႁဝ်းသမ်ႉႁဵတ်းႁိုဝ်ၼႆ ၵမ်ႈၼမ်ၼမ်ၼႆႉ ႁဝ်းၵႂႃႇၸလမ်တေႃႇမၼ်း။ ႁဝ်းၵႂႃႇပဵၼ်သင်တေႃႇမၼ်း။ ၸဵပ်းၼင်ႇႁိုဝ် ၶိုၼ်ႈၼင်ႇႁိုဝ်ၵေႃႈ မၼ်းၼင်ႈမိူဝ်ႈလႂ်မိူဝ်ႈလႂ်ၵေႃႈ ဢမ်ႇႁၢႆလႆႈသေပွၵ်ႈဢႃႈ ၼႆ။ ဢၼ်ၼႆႉ ႁဝ်းပွင်ႇဝႃႈ ႁဝ်းဢွၵ်ႇတေႃးသ တေႃႇတုၵ်ႉၶဝေႇတၼႃႇ။ မၢင်ပွၵ်ႈမၢင်လႂ် သမ်ႉပဵၼ်လေႃးၽ။ သမ်ႉပဵၼ် ပဵၼ်လေႃးၽၼႆ ဢူဝ်း တႃႇၼင်ႈႁႂ်ႈမိူၼ်ပဵၼ်ၼင်ႇၶိူဝ်းမိူဝ်ႈဝႃး ဢမ်ႇၸဵပ်းဢမ်ႇၶိုၼ်ႈၼႆ ႁဝ်းၵႂႃႇမွင်းမဵဝ်းဢၼ်ၵေႃႈ သမ်ႉပဵၼ်လေႃးၽ။ ပဵၼ်သင်။ မွင်းၵေႃႈ ယႃႇပေမွင်း၊ ၸႃႉၵေႃႈ ယႃႇပေၶႂ်ႈၸႃႉ၊ ႁဝ်းတေလႆႈမေႃႁဵတ်းၵေႃႉမၼ်းၼႆ။ ၵူၺ်းၵႃႈ ဢၼ်ႁဝ်းလူဝ်ႇယုမ်ႇယမ်ဝႆႉဝႃႈ မဵဝ်းတုၵ်ႉၶဝေႇတၼႃႇၼၼ်ႉၼႆႉ မၼ်းမိူၼ်ၼင်ႇႁိုဝ်ၼႆ ၼေႃႈ၊ မၼ်းမိူၼ်ၼင်ႇႁဝ်းတိုင်ႈလူမ်း မၢၵ်ႇပွင်ပီဢႃႈ ၼေႃႈ၊ မၢၵ်ႇပွင်ပီၼေႃႈ၊ ပေႃးႁဝ်းတိုင်ႈလူမ်းမၼ်း သႂ်ႇလိၵ်ႈ သႂ်ႇလိၵ်ႈ ပေႃးမၼ်းၵႅၼ်ႇမႃးလီလီ ၵႅၼ်ႇမႃးလီလီ ပေႃးမၼ်းတိုၵ်ႉၵႂႃႇ မၼ်းဢမ်ႇၶၢမ်ႇလႆႈယဝ်ႉၼႆ မၢၵ်ႇပွင်ပီၼၼ်ႉ တေတႅၵ်ႇဢႃႈ ဢမ်ႇတႅၵ်ႇဢႃႈ။ မၼ်းတေတႅၵ်ႇ ဢေႃႈ။ တၢင်းၼႆႉ လႆႈႁွင်ႉဝႃႈ မၢၵ်ႇပွင်ပီ၊ ပေႃးတၢင်းမိူင်းၸဝ်ႈၶဝ် ႁွင်ႉဝႃႈ မၢၵ်ႇပွင်လူမ်းၼႆဢႃႈ။ ၼေႃႈ မၼ်းမိူၼ်ၵၼ်ၼႃႇ၊ မိူၼ်ၼႆႉ မိူၼ်ၵၼ်ၼႃႇ၊ ၵူၺ်းၵႃႈ လၢႆးႁွင်ႉမၼ်းပိူင်ႈၵၼ်ၼႃႇ ၼေႃႈ။ ၵူၼ်းတၢင်းမူႇၸေႊၵေႃႈ ယူႇတၢင်းတီႈဢိင်းမီႇမဵဝ်းၼႆႉ ဢီႈၶဝ်တေႃႇ ၶဝ်တၢၼ်ႈၵႂၢမ်းတႆးတေႃႇၵၼ်ၼႂ်းႁိူၼ်း ဢီႈၶဝ်မေႃၵႂၢမ်းတႆး မိူဝ်ႈၵေႃႉဢႅၼ်တၢၼ်ႈတေႃႇၵၼ်။ တႃႇပွင်ပိူၼ်ႈမႃးၶၢႆပွင်ပီ ၼေႃႈ၊ လုၵ်ႈဢွၼ်ႇၼႆႉ ဢီႈဢွၼ်ႇၼႆႉ သမ်ႉၶႂ်ႈလႆႈပွင်ပီ မၼ်းၸင်ႇႁႆႈ ဢီႈၶႂ်ႈလႆႈပွင်ပီ ၼႆ ႁွင်ႉႁႆႈမၢင် ပွင်ပီ ပွင်ပီ ဢီႈၶႂ်ႈလႆႈပွင်ပီ ၼႆ။ ဢီႈၶဝ်ပဵၼ်မၢၼ်ႈ သမ်ႉလႅၼ်ႈဢွၵ်ႇမႃး တႃႇၵေႃႈလူင်းငူဝ်ႈလႄႈ ဢီႈႁႆႈယၢင်ႇ ဢီႈၶႂ်ႈလႆႈပွင်ပီ တီႈၶဝ်ၵေႃႈ လႆႈ လႆႈ တီႈၶဝ်လႅၼ်ႈၶဝ်ႈမိူဝ်းၼႂ်းႁိူၼ်း မိူဝ်းဢဝ်သင် မိူဝ်းဢဝ်ၵူၼ်မႃးႁႂ်ႈဢီႈ။ ပွင်ပီမၢၼ်ႈတင်းပွင်ပီတႆး ဢမ်ႇမိူၼ်ၵၼ်သႃႇ။ ဢီႈငၢင်ႈၸႃႉႁႆႈလီလီၵေႃႈ ထိုင်တီႈမႄႈမႃး ဢီႈယၢင်ႇႁႆႈယၢင်ႇ ဢီႈၶႂ်ႈလႆႈပွင်ပီဢႃႈၼႆ မႄႈၸင်ႇတူပ်မိုဝ်းႁွင်ႉ ႁိူၺ်း လႃႈဢူင်းၼႆ ပိူၼ်ႈၸင်ႇမႃးၶၢႆပွင်ပီႁႂ်ႈ ဢီႈၸင်ႇလႆႈယဵၼ်ၵႂႃႇ။ ၼင်ႇၸဝ်ႈဝႃႈ တုၵ်ႉၶဝေႇတၼႃႇၼႆႉ ၸဝ်ႈဝႃႈမၼ်းမိူၼ်ပွင်ပီ မိူၼ်သင် ပွင်ပီမၢၼ်ႈဢႃႈ ပွင်ပီတႆးဢႃႈ။ မၼ်းမိူၼ်ပွင်ပီတႆးဢႃႈ။ ပေႃးသတ်းလူမ်းမၼ်းတိၵ်းတိၵ်း သတ်းလူမ်းမၼ်းတိၵ်းတိၵ်း မၼ်းတေၵႅၼ်ႇ ၵႅၼ်ႇ ၵႅၼ်ႇမႃး ပေႃးမၼ်းၶၢမ်ႇလႆႈ မၼ်းမေႃတႅၵ်ႇ။ တုၵ်ႉၶဝေႇတၼႃႇၵေႃႈ မိူၼ်ၼႆ ပေႃးမၼ်းၸဵပ်းမႃး ၶိုၼ်ႈမႃး မူၺ်ႈမႃး ၼႆ ႁဝ်းသမ်ႉတေလႆႈႁဵတ်းသင် ႁဝ်းသမ်ႉတေလႆႈထိုဝ်သတ်းလူမ်းမၼ်း ႁဝ်းၵေႃႈယၢၵ်ႈတူၺ်းမၼ်းၵေႃႈ ၸႂ်ႁဝ်းၸႃႉမႃးတိၵ်းတိၵ်း။ ပေႃးပဵၼ်ၼၼ်မႃး ႁဝ်းတေလႆႈၶၢႆႉၸႂ်ႁဝ်း မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆႉ တေလႆႈၶၢႆႉၸႂ်မႃးဝႆႉထႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈယိူၼ်ႉဝႆႉ ၸိုၼ်ႈဝႆႉ ၵၼ်ႈဝႆႉၼႃႇ။ တုၵ်ႉၶဝေႇတၼႃႇပေႃႇမႃးဢိင် တႂ်ႈႁဝ်း ပွတ်းတႂ်ႈႁဝ်းၼင်ႇႁိုဝ်ၼႆ တုၵ်ႉၶဝေႇတၼႃႇပေႃႇမႃးၼႆၵေႃႈ ယိူၼ်ႉၼႆႉ ၵၼ်ႈၼႆႉ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇ သတ်းလူမ်းမၼ်းတီႈထႆး ယေႃးၵီႇၶဝ် ၶဝ်ႈဢွၵ်ႇဢဝ်ၼိုင်ႈ ၶဝ်ႈဢွၵ်ႇဢဝ်သွင် ၶဝ်ႈဢွၵ်ႇဢဝ်သၢမ် သတ်းတီႈလီၵူၺ်းၵႃႈ ၼင်ႇႁိုဝ်ႁဝ်းယႃႇပေယုၵ်ႉမၼ်း ယႃႇပေၶယၢႆႉမၼ်း ယႃႇပေၶၢႆႉမၼ်း ယႃႇပေၼိုင်မၼ်း ဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈသတ်းလူမ်းမၼ်းတီႈလီၵႃႈ။ ပေႃးလူမ်းမၼ်းတဵမ်မႃး တုၵ်ႉၶဝေႇတၼႃႇ မၼ်းၶၢမ်ႇလႆႈ မၼ်းတေတႅၵ်ႇ မၼ်းတေပဵၼ်သင်။ ၵမ်ႈပႃႈၼမ်ၼမ် ႁဝ်းသမ်ႉဢမ်ႇႁႂ်ႈမၼ်းတႅၵ်ႇဢႃႈ ၼေႃႈ။ ပေႃးမၼ်းၵိၼ်မႃး ၵိၼ်မႃး ၸမ်တေတႅၵ်ႇယဝ်ႉၼႆ ယေႃးၵီႇၶဝ်သမ်ႉယင်းပဵၼ်ၼႆ ယေႃးၵီႇၶဝ်သမ်ႉ ၶျေႃႉလူမ်း ၽိဝ်ႇလူမ်းပႅတ်ႈ သမ်ႉယုၵ်ႉ လွႆးလွႆး သမ်ႉႁဵတ်းမွင်ႇၶူဝ်ဝႆႉ သမ်ႉယုၵ်ႉ ၽၢၼ်ႇပႅတ်ႈ လွႆးလွႆးတေႃႇ လူမ်းၽိဝ်ႇၼႆ ဢွၵ်ႇၵႂႃႇသၢၼ်း ဢွၵ်ႇၵႂႃႇၸွမ်းပၢႆတိၼ်ပၢႆမိုဝ်း။ ႁဵတ်းၼႆၵႂႃႇၵေႃႈ ပွင်းပိင်ၶိုၼ်းဝႅပ်ႇၵႂႃႇ ယူႇယူႇၶိုၼ်းမႄးၼင်ႈၶၼ်ႇတီႇ ထူဝ်း လူမ်းမၼ်း ပေႃးမၼ်းပီႈႁႅင်းမႃး ဢၢႆႈၵူဝ်မၼ်းတႅၵ်ႇဢႃႈၼႆ ၶိုၼ်းမႄးဝႅပ်ႇ လူမ်းမၼ်းပႅတ်ႈၼႆ မိူဝ်ႈလႂ်ၵေႃႈ မိူၼ်ၼႆ တိၵ်းတိၵ်းၵူၺ်းဢေႃႈ ယေႃးၵီႇၶဝ်။ ၼႆႉ ဢုပမႃႇမၼ်းမိူၼ်ၼႆ ပေႃးၼင်ႈယဵၼ်လႆႈ ဢဝ်လူမ်းၶဝ်ႈလူမ်းဢွၵ်ႇႁႂ်ႈယဵၼ်တူၺ်းလီလီၵွၼ်ႇ ၼေႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇယဵၼ်တူၺ်း။ ပေႃးပဵၼ်ၼၼ်မႃး ဢၶၢၼ်းမၼ်းထိုင်မႃး ပွင်းပီႈၼင်ႇၼႆ မၼ်းၶၢမ်ႇလႆႈ ႁူႉၵႃႈ မၼ်းတေတႅၵ်ႇယူႇ ဝႃႈ တုၵ်ႉၶဝေႇတၼႃႇ ပေႃးဝႃႈမၼ်းပူၼ်ႉၵႂႃႇၼႆ မၼ်းၸၢင်ႈပဵၼ်သင်မႃးၼႆ ပဵၼ်လူႉဢၼ်ဝႃႈၼၼ်ႉ မၼ်းတေပေႃႇမႃး ပဵၼ်လူႉဢၼ်ၸႅတ်ႈဢၼ်မၢၼ်ႇၼႆႉ မၼ်းတေပေႃႇမႃးၵႃႈမၼ်း။ ဢဝ်ၼင်ႁဝ်းမႃး ၼင်ႈငွမ်ႁေ ပႂ်ႉတူၺ်းဢဝ်ၼႂ်းၼင်ၼႆႉ မၼ်းပႆႇၸႂ်ႈဢၼ်ၸႅတ်ႈဢၼ်မၢၼ်ႇမၼ်းၵၼ် ၵေႃႈပဵၼ်သၽေႃးမၼ်းၵေႃႈယဝ်ႉ။ ဝႃႈတုၵ်ႉၶဝေႇတၼႃႇ ပူၼ်ႉၵႂႃႇတေႃႇ ပဵၼ်လူႉၼၼ်ႉ ၽုတ်းမႃး ၸွတ်ႇၵႂႃႇတင်းတူဝ်တင်းၶိင်း ၺၢၼ်ႇႁဝ်းၵေႃႈ ၸႅင်ႈၵႂႃႇ ဢေႃႈ ပဵၼ်လူႉဝႃႈ ပဵၼ်မဵဝ်းဝႆႉဢေႃႈၼႆ ၺၢၼ်ႇႁဝ်းၵေႃႈ တႅပ်းတတ်းတၢင်းၶေႃႁဝ်းဢႃႈ ၽွင်းမိူဝ်ႈၼၼ်ႉ။ ပိူင်လူင်မၼ်း ႁဝ်းလူဝ်ႇၶၢမ်ႈပူၼ်ႉ ႁႂ်ႈမၼ်းပူၼ်ႉလႆႈ တုၵ်ႉၶဝေႇတၼႃႇၼႆႉ တီႈဢေႇသုတ်းမၼ်း ၶၢမ်ႈလႆႈလီလီငၢမ်းငၢမ်း ပွၵ်ႈၼိုင်ႈဝႃႈ လၢႆပွၵ်ႈ။ ၼႆႉႁဝ်းသမ်ႉပၼ်မၼ်းပူၼ်ႉလႄႈ ႁဝ်းၵေႃႈမႃးယုၵ်ႉယၢႆႉၶၢႆႉၼိုင်ႈပႅတ်ႈ ၵူႈမဵဝ်းမဵဝ်း ၵူႈလၢႆးလၢႆးဢႃႈ ၼေႃႈ။ ၵူၺ်းၵႃႈ ၼင်ႇၼႆၵေႃႈ လၢႆးယုၵ်ႉယၢႆႉၶၢႆႉၼိုင်ႈ ဢၼ်ဝႃႈၼၼ်ႉၼေႃႈ ၽႂ်ဝႃႈလၢႆးတူၺ်းဝေႇတၼႃႇၼႆႉ မၼ်းမီး ဝေႇတၼႃႇၼႆႉ မၼ်းႁူမ်ႇတူမ်ႈဝႆႉ ပဵၼ်လူႉၼႆ ႁဝ်းၸဝ်ႈဝႃႈဢႃႈ။ ၵူၺ်းၵႃႈ လၢႆးပၵ်းဝေႇတၼႃႇၼႆႉ မီးသၢမ်လၢႆး မီးလၢႆလၢႆး။ မၢႆၼိုင်ႈၼႆႉ ယုၵ်ႉယၢႆႉၶၢႆႉၼိုင်ႈသေပၵ်းဝႃႈ။ မၢႆၼိုင်ႈၼႆႉ ႁဵတ်းႁိုဝ်ပၵ်း။ လၢႆးမၢႆၼိုင်ႈၼႆႉတႄႉ သြႃႇဢမ်ႇတပ်းသွၼ်တပႄးၵေႃႈ တပႄးမေႃယဝ်ႉဝႃႈ။ ယေႃးၵီႇၶဝ်ၼွင်ႉၼွင်ႉ လၢႆးမၢႆၼိုင်ႈၼႆႉ တေလႆႈသွၼ်ဝႃႈ ဢမ်ႇလႆႈသွၼ်ဝႃႈ ယင်းၵတ်ႉသေသဵင်ၵႂႃႇၼႃႇဝႃႈ။ ၼင်ႇၼႆတႄႉ ၽႂ်ၵေႃႈမေႃႁၢင်ႈၽၢင်မၼ်းဢေႃႈ ယုၵ်ႉယၢႆႉၶၢႆႉၼိုင်ႈၼႆလႄႈ ၽၢၼ်ႇပႅတ်ႈႁႂ်ႈဝေႇတၼႃႇ ယႃႇပေမႃးၼၼ်ႉၼႆ မေႃႁၢင်ႈၽၢင်မၼ်းၵေႃႈ မၢင်ၸိူဝ်း ယင်းၶႅၼ်ႇသေၸဝ်ႈၶဝ်ၵွၼ်ႇဢေႃႈ ၼေႃႈ။ ယေႃးၵီႇမၢင်ၸိူဝ်းမႃးၼင်ႈတြႃး ၶဝ်သမ်ႉမႅၼ်ႈဝႆႉပဵၼ်ဝႆႉ မႅၼ်ႈဝႆႉဝႃႈ ႁဝ်းပဵၼ်ယေႃးၵီႇၵဝ်ႇဢႃႈၼႆ ၽိူဝ်ႇမႃးၼင်ႈသမ်ႉၼင်ႈလႆႈၼိမ် ၼေႃႈ။ ၸိူဝ်းပဵၼ်ယေႃးၵီႇမႂ်ႇ မၼ်းသမ်ႉမႃးၼင်ႈၼိမ်ၸွမ်းၸွမ်း မၼ်းသမ်ႉၼိုင်ယုၵ်းယုၵ်းယၵ်းယၵ်း ပရၼ်ႇၵႆႇမႄႈတေၶႆႇ မၼ်းၸႂ်ႈယေႃးၵီႇၼွင်ႉလွင်ႉၼႆၼႃႇ ပဵၼ်ယေႃးၵီႇတၢင်းယၢၼ်ၼႃႇ ၼေႃႈ။ ဢေႃႈ ၵဝ်သမ်ႉလႆႈပႅတ်ႉမႅၼ်ႈပိူၼ်ႈဝႃႈ ၵဝ်ပဵၼ်ယေႃးၵီႇၵဝ်ႇ ၵဝ်သမ်ႉၼိုင်တိၵ်းတိၵ်း ဢႃႈၼႃႇပိူၼ်ႈၼႃႇ လီဢၢႆပိူၼ်ႈၼႃႇၼႆ တႄႉဝႃႈ ယေႃးၵီႇၵေႃႉၼၼ်ႉ မၼ်းပရိယဵင်ႇၼမ်လႄႈ ဝႃႈမၼ်းၼင်ႈႁိုင်မႃး မၢၵ်ႇၵွၵ်ႇဢွၵ်ႇမႃး ၸဵပ်းမႃးတင်းသွင်ဢွင်ႈ တဵင်ၼင်ႈတဵင်ၼၼ်ႉ ပရိယဵင်ႇဢွၵ်ႇမႃး ယေႃးၵီႇၵေႃႉၼၼ်ႉ ဢမ်ႇၶႂ်ႈဢႆၵေႃႈ မေႃဢႆမႃး။ ၵူၼ်းဢႆယူဝ်းယူဝ်း တႃႇပိူၼ်ႈဢႆႁႂ်ႈပိူၼ်ႈၵူမ်ႈႁူဝ်ၵၼ်ၼႆ ၼႆ ၼင်ႇၼႆသၽႃႇဝၶဝ် ယေႃးၵီႇၵေႃႉသုမ်ႉတႂ်ႈ ယေႃးၵီႇဢဝ်တၢင်းယၢၼ် ဝူင်ႈဢႆသမ်ႉ ၼႆၼႆ ပိူၼ်ႈႁွင်ႉဢႆယိုတ်ႈဢႆၶိူဝ်းဝႃႈ။ ပေႃးမၼ်းယူႇလွမ်ယုၵ်ႉဢေး တေႃႇမၼ်းယူႇသႃႇၵႂႃႇ မဵဝ်းဢႆႈ သြႃႇတမ်းသွၼ်ၵေႃႈ ယေႃးၵီႇမေႃႁင်းၶေႃ ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ႁဝ်းယုၵ်ႉယၢႆႉၶၢႆႉၼိုင်ႈ ႁဝ်းႁဵတ်းႁိုဝ် ယုၵ်ႉယၢႆႉၶၢႆႉၼိုင်ႈၵေႃႈ တုၵ်ႉၶဝေႇတၼႃႇၼႆႉ မၼ်းပၵ်းလႆႈ မၼ်းပူၼ်ႉလႆႈ။ ႁဝ်းမႃးတူၺ်း ၼႂ်းၵႃႈလၢႆးယုၵ်ႉယၢႆႉၶၢႆႉၼိုင်ႈ တင်းသဵင်ႈတင်းမဵဝ်းၼႆႉ ၸဝ်ႈထၢင်ႇလႆႈႁဝ်းသုမ်း ၸဝ်ႈမၢၼ်ႈမေႃႇမႅၼ်ႈမႅၼ်ႈၼေႃႈ။ ၸဝ်ႈမၢၼ်ႈမေႃႇၼႆႉ မၼ်းၸဝ်ႈယူႇတၢင်းမၢၼ်ႈမေႃႇ ၸၢႆးမၼ်းမီးယူႇတီႈတၢင်ႉယၢၼ်းၼႃႇ။ မၼ်းမိူဝ်းလႄႇၸၢႆးမၼ်းၼႆႉ ၸုမ်းမိူဝ်းၶဝ်ႈၵၢၼ်တြႃးတီႈႁဝ်းဢႃႈ။ ဝၢႆးသေၶဝ်ႈၵၢၼ်တြႃးယဝ်ႉ မၼ်းၸဝ်ႈမႃးယူႇဢိင်လွႆၵိဝ်ႇၼွၵ်ႇၼႆႉ ႁဵတ်းမၼ်းၸဝ်ႈမႃးတွၼ်ႈၵႂႃႇတီႈလွႆၵိဝ်ႇၼွၵ်ႇၼႆႉဢႃႈ။ ဝၢႆးၼႆႉ ၸင်ႇၶိုၼ်းပဵၼ်ၸဝ်ႈတၢင်ႉယၢၼ်းပၢင်းၶိုၼ်ႈမႃးပုတ်ႈၼႆႉ ၸဝ်ႈပႃးဢၼ်တၢင်းၼၼ်ႉၼႃႇ မၼ်းၸဝ်ႈမိူဝ်းၼင်ႈတြႃးတၢင်ႉယၢၼ်း တီႈႁဝ်း ႁဝ်းဝႃႈၼင်ႈ 2 ၼႃႇရီႇၵေႃႈ လႆႈၵိၼ်ၸႂ် ဢႃႈ လႄႈမၼ်းၵေႃႈၼင်ႈ မၢၵ်ႇၵွၵ်ႇဢွၵ်ႇမႃး မၼ်းၵေႃႈ ပဵၼ်ပီႈၼွင်ႉတႆးၼႆႉၼႃႇ ဝၢႆး မၢၵ်ႇၵွၵ်ႇလင်ယဝ်ႉ ၵေႃႈတေႁဵတ်းႁႂ်ႈမၼ်းႁၢႆႁႆႈ။ ၸဝ်ႈၶဝ်သမ်ႉ သြႃႇလူင်သမ်ႉႁေႃးတြႃး ပေႃးယိူၼ်ႉလႆႈ ၸိုၼ်ႈလႆႈ ၵၼ်ႈလႆႈယဝ်ႉ မၼ်းမေႃပူၼ်ႉယူႇၼႆ မၼ်းၵေႃႈၸိုၼ်ႈတူၺ်း မၼ်းၸိုၼ်ႈပူၼ်ႉလႆႈၼႆ ယင်းႁၢႆလႆႈပေႃး ဢဝ်လၢႆးသြႃႇဝႃႈၼႆ ႁၢႆ ၼေႃႈ ဢဝ်လၢႆးသြႃႇသမႃးဝႃႈၼႆ ဢမ်ႇႁၢႆ လူဝ်ႇဢဝ်လၢႆးဢၢႆႈႁႃးဝႃႈ ဝႃႈမၼ်းဝႃႈ မၼ်းၸဝ်ႈဝႃႈ ၼႆၵေႃႈလၢႆးၼႆၼေႃႈ မၼ်းဝႃႈ ပေႃး ဝၢႆႇၼိုင်ႈၵူႈလၢႆးဢေႃႈ ဝႃႈမၼ်းၶိုၼ်ႈႁႅင်းမႃး ဢွင်ႈမၼ်းၼင်ႈၸဵင်ႇၸဵပ်းမႃး ၵိၼ်းၸႂ်မႃး ၼၼ်ႉၼႃႇ ဢေႃႈ မၢၵ်ႇၵွၵ်ႇၼင်ဢွၵ်ႇမႃး ၼင်ႇႁိုဝ်မၼ်းတေႁၢႆၼၼ်ႉ ၵဝ်ႁူႉလၢႆးမၼ်းဢေႃႈ။ ယူႇၼႂ်းယုၵ်ႉပႅတ်ႈလွႆးလွႆး မၼ်းယုၵ်ႉလွႆးလွႆးၵေႃႈ သၢၼ်ႇၼႆဢွၵ်ႇၵႂႃႇ ၽိူဝ်ႇမၼ်းၶိုၼ်းတမ်းၼႆ ၶႅၼ်းၸဵပ်းႁႅင်းမႃးဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း ၶႅၼ်းၶိုၼ်ႈႁႅင်းမႃး မတ်ႉၼိူဝ် ယူႇယူႇယူႇ သမ်ႉၵိၼ်းႁႅင်းမႃး မၼ်းတေဝူၼ်ႉဝႃႈ ဢေႃႈ ၵဝ်ယုၵ်ႉလွႆးလွႆးလႄႈ မၼ်းဢမ်ႇႁၢႆဢႃႈ ၼႆဝႃႈ။ ပေႃးထၢင်ႇမၼ်းၵိၼ်းမႃးႁႅင်းသေၼႆၼႃႇ ပေႃးမၼ်းၵိၼ်းႁႅင်းသေၼႆ ၵဝ်တေယုၵ်ႉၽႂ်းၽႂ်းတေႁၢႆဢႃႈ။ မၼ်းၸဝ်ႈတေၸၢမ်းတူၺ်းၵူႈမဵဝ်း ၼင်ႇၼႆ ၵိုင်ႇလီႁဵတ်းတူၺ်းဢႃႈ ၸၢမ်းတူၺ်းၵူႈမဵဝ်းၼၼ်ႉၼႆ။ ပေႃးမၼ်းၵိၼ်းၸႂ်ႁႅင်းမႃး ၶိုၼ်ႈႁႅင်းမႃး ပေႃးၵမ်းၼႆႉ ပေႃးၵဝ်ယုၵ်ႉလွႆးလွႆး မၼ်းတေၶိုၼ်းၵႅၼ်ႇမႃး မၼ်းႁၢႆ။ ၵဝ်ႁူႉလၢႆးမၼ်း ယုၵ်ႉၽႂ်းၽႂ်း ၼိုင်ႈ သွင် သၢမ် ၶိုၼ်းမႄးတၢမ်းတူၺ်း တေၶိုၼ်းၸဵပ်းမႃး ၶိုၼ်းၼိုင်ႈၵေႃႈ ၶိုၼ်းၶိုၼ်ႈလူင်းမႃး ယုၵ်ႉလွႆးလွႆးၵေႃႈဢမ်ႇႁၢႆ ယုၵ်ႉၽႂ်းၽႂ်းၵေႃႈဢမ်ႇႁၢႆ။ တုၵ်ႉၶဝေႇတၼႃႇၼႆႉ ယုၵ်ႉယုၵ်ႉဢဝ်ၵေႃႈဢမ်ႇႁၢႆၼႆ ၵဝ်ႁူႉလၢႆးမၼ်း ႁႂ်ႈမၼ်းႁၢႆၼႆ ပွႆႇႁႂ်ႈမၼ်းၵႅၼ်ႇမႃးၵႃႈၼၼ်ႉၼႃႇ။ ထႃႈမၼ်းၵႅၼ်ႇမႃးယဝ်ႉၼႆ ၼႂ်းၸႂ်မၼ်းၸၢင်ႈဝူၼ်ႉဝႃႈ ၵမ်းၼႆႉ ပွႆႇမၼ်းၵႅၼ်ႇမႃး ၼႆၼေႃႈ။ ၵဝ်တေလဵၵ်ႉႁႂ်ႈမၼ်းလၼ်ႇထွတ်ႉ ၸိူင်ႉၼၼ် ၶိုဝ်းမၢၵ်ႇၶိူဝ်သူမ်ႈလၼ်ႇၼႆဝႃႈ။ မၼ်းၵႅၼ်ႇၵႅၼ်ႇမႃး မၼ်းၼိၵ်းမၼ်းၵေႃႈ သမ်ႉလၼ်ႇၵေႃႈ လၼ်ႇၼမ်လၼ်ႇၼႃႇ ယဝ်ႉဢိတ်းဢေႃႈ။ ႁႂ်ႈတႅၵ်ႇထွပ်ႉၼႆ ႁႂ်ႈတႅၵ်ႇၼႃႇ။ ဝႃႈ ၶႅၼ်းၵိၼ်းဢဝ် ဢၢင်ႈပႆႇၸႂ်လၢႆးမႃး ၼႆၼေႃႈ။ ဢၢင်ႈယူႇၵေႃႈႁၢႆ ၼိၵ်းၵေႃႈႁၢႆ ဝႃႈမၼ်းမႃးတၢင်ႇတၢင်း ၵမ်းၼႆႉ မဵဝ်းယေႃးၵီႇၶဝ်ႁဵတ်းသင် ၶဝ်ၵေႃႈ ဢၼ်ႁၢင်ႈၸႃႉႁၢင်ႈလၢႆ ၶဝ်မႃးတၢင်ႇမႅၼ်ႈၼႆ ၶဝ်ၵေႃႈမႃးလၢတ်ႈဢဝ်ဢၼ်လီၼႆ ၵေႃႈ မၼ်းၸဝ်ႈသမ်ႉၼႆႉၼႆ မၼ်းဢဝ်ၼဵၵ်းတူၺ်း ယုၵ်ႉတူၺ်း ၸဝ်ႈသမ်ႉၵႂႃႇမႄးလွတ်ႇၼမ်ႉတၢင်းၵႃႈၼင် မၼ်းႁူႉလႄႈၼေႃႈ။ ၸဝ်ႈၵေႃႈလွင်ႈတူၺ်း ယေႃးၵီႇၵူၺ်း မၼ်းတေသင်ၼႃႇၼႆ ပႂ်ႉတူၺ်းမၼ်း။ ဢေႃႈ ယၢမ်းမိူဝ်ႈမၢၵ်ႇၵွင်ၸဵပ်းမႃး တင်းသွင်ပႃႈသွင်ၽၢႆႇ မၼ်းဝႃႈ ဢဝ် ပေႃးၵေႃႈယုၵ်ႉၽၢႆႇ ၽၢႆႇၼႆႉသမ်ႉပႆႇယုၵ်ႉ ယုၵ်ႉၽၢႆႇ ၽၢႆႇသမ်ႉပႆႇယုၵ်ႉ ၵေႃႈမၼ်းႁၢႆဢႃႈ။ ပေႃးၶႂ်ႈမၼ်းႁၢႆၼႆ လူဝ်ႇယုၵ်ႉတင်းသွင်ၽၢႆႇ။ မၼ်းဝႃႈ တေယုၵ်ႉတင်းသွင်ၽၢႆႇ ၸင်ႇတေႁၢႆဝႃႈ။ ပေႃးၸဵမ် မၢၵ်ႇၵွင်ၵႅၼ်ႇမႃး ၶိုၼ်ႈမႃး ၸဵပ်းမႃး မၼ်းၼႆႉလႄႈၼႆႉ ဢဝ်မိုဝ်းတဝ်ႈ ၽၢႆႇၶၢင်ႈတင်းသွင်ၽၢႆႇလႄႈ တဝ်ႈ ၶေႃးမိုဝ်းၵေႃႈ ဢၼ်လူင်သႂ်ႇမၼ်း ႁႅင်းၵူၼ်းႁႅင်းတႄႉတႄႉ ၼေႃႈ။ ပေႃးမၼ်းၶိုၼ်ႈမႃးယဝ်ႉၼႆ ၼင်ႈၶူၺ်ႇၵျွင်းတေႃႇ ၼင်ႈလီလီငၢမ်းငၢမ်း ၶူၺ်ႇၵျွင်းၵေႃႈဢမ်ႇယႃႉ ၼိုင်ႈ သွင် သၢမ် ဢဝ်မိုဝ်းထွၵ်ႇ ၼႆႉ ယုၵ်ႉတိၼ်ပႅတ်ႈဝႆႉဢႃႈ။ ၵူၼ်းၵေႃႈယၢၼ် ၼႆႉ ၸေႃႇယုင်ႈၼႆႉ မွၵ်ႈၶိူဝ်းၸွမ်းၶႂ်ႈယုၵ်ႉပႅတ်ႈလႄႈ ႁိုင်မႃးၼေႃႈ။ တီႈၼၼ်ႈ ယူႇပႅတ်ႈဝႆႉၸူင်ယူႇ ႁႅင်းမိုဝ်းသမ်ႉၶၢမ်ႇလႆႈ ပေႃးယူႇၶိုင်မႃး တူဝ်သမ်ႉၼၵ်း ႁႂ်ႈမိုဝ်းသမ်ႉသၼ်ႇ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  သမ်ႉၶိုၼ်းၶျႃႉလူင်းၵႂႃႇ။ မၼ်းမႃးတၢင်ႇတြႃး တုၵ်ႉၶဝေႇတၼႃႇ ၸဝ်ႈၶဝ်ဝႃႈ မၼ်းမေႃႁၢႆ ၶႃႈၸၢမ်းၼႂ်းၵူႈလၢႆးႁၢႆ ႁၢႆယုၵ်ႉတူၺ်းလွႆးလွႆးၵေႃႈဢမ်ႇႁၢႆ ယုၵ်ႉတူၺ်းၽႂ်းၽႂ်းၵေႃႈဢမ်ႇႁၢႆ ၼေႃႈ တဵၵ်းတူၺ်းၵေႃႈဢမ်ႇမႅပ်ႇ ၼႆဝႃႈ ၼေႃႈ။ မၼ်းယူႇၼႂ်းလၢတ်ႈၶႆႈငႆႈဢႃႈ ၸဝ်ႈသမ်ႉသူဝႃႈတီႈၼႆႈ ၸဝ်ႈမၼ်းမေႃ ၼင်ႇၸဝ်ႈ ယုၵ်ႉတင်းသွင်ၶွၼ်လႄႈ ၼင်ႇဢဝ်မိုဝ်းတဝ်ႈတၢင်းၶၢင်ႈႁဵတ်းၼင်ႇၶိုဝ်း ၸၵ်ႉၵီႇၶျၢၼ်း ဢၼ်ဝတ်ႉလၢႆးၶႄႇၼႆႉ ၸဝ်ႈယုၵ်ႉတင်းသွင်ၶွၼ် မဵဝ်းၼိုင်ႈႁၢႆဢႃႈၼႆ။ မၼ်းဢဝ်ဝႆႉတူၺ်း ဝႆႉ မၼ်းမႃးၼၵ်းတူၺ်းၵေႃႈဝႃႈ မၼ်းထိုင်လႆႈၼိူဝ်ၼၼ်ႉၼႆႉ။ ယၢင်ႇၼၵ်းတူၺ်းဢႃႈၸဝ်ႈၼႆႉ ယၢင်ႇမႃးသမ်ႉႁူႉၼႆဝႃႈ။ ဢေႃႈ ၶႃႈတေပႆလွတ်ႇၼမ်ႉတၢင်းၸဝ်ႈသႅင်မႃး ၶႃႈတေမႃးၵၢပ်ႈလွတ်ႇၼမ်ႉမႃးၸဝ်ႈၼႆ ၸုမ်းလွမ်တူၺ်းၵႂႃႇႁၼ်ၸဝ်ႈႁဵတ်းယိူင်း ၸဝ်ႈယုၵ်ႉတင်းသွင်ၶွၼ်ယိူင်းႁၢႆဢႃႈၼႆ ဢၢႆလီဢၢႆၵႂႃႇၼႃႇ။ ၵေႃႈထၢင်ႇၶိုၼ်းဝႃႈ ၽႂ်ႁၼ်ၵဝ် ၼႆဝႃႈ ဢၢႆလီဢၢႆပဵၼ်တႄႉတႄႉ ၸဝ်ႈသုၶမ်းတွင်းပၢၼ်ႇမႂ်းၸဝ်ႈ မႂ်းယႃႇပေၵႂႃႇမွၵ်ႇၽႂ် ၼႆဝႃႈ။ ၸဝ်ႈၵေႃႈဝႃႈ ၸဝ်ႈမွၵ်ႇၽႂ် ၸဝ်ႈၵေႃႈမွၵ်ႇယဝ်ႉ ၵိၼ်ၼွင်လွင်းဝႆႉ။ ဢဝ်ဝႃႈၼႆ ပဵၼ်ဢၼ်ၶိုဝ်းၸဝ်ႈမၢၼ်ႈမေႃႁဵတ်းၼႆႉ မၼ်းႁဵတ်းလၢႆးမၼ်းၸိုဝ်ႈၸိုဝ်ႈဢႃႈ။ ႁဝ်းလူဝ်ႇတႅပ်းတတ်းႁဵတ်းႁဝ်းဝႃႈ ၸဝ်ႈတႃႇၼႆႉ မၼ်းပဵၼ်ဢၼ်ၶႂ်ႈၶူဝ်ၵၼ်ၸိုင် ႁဝ်းလူဝ်ႇမေႃဢဝ်ပိင်ႇၺႃႇတီႈမၼ်းၼႃႇ ဢမ်ႇၸႂ်ႈဢႃႈ။ လၢႆးႁဝ်း ႁဝ်းယုၵ်ႉယၢႆႉၶၢႆႉၼိုင်တၢၼ်ႇလႂ်ၵေႃႈ ႁဝ်းၵေႃႈပဵၼ်ၼွင်ႉသၢဝ်ၼွင်ႉၸၢႆး ၸဝ်ႈမၢၼ်ႈမေႃမႅၼ်ႈမႅၼ်ႈၼေႃႈ။ ႁဝ်းတေႁဵတ်းၸေးတၢၼ်ႇမၼ်းၸႃႉ ယေႃးၵီႇၶဝ် ႁဝ်းႁဵတ်းလၢႆးၸေးတၢၼ်ႇမၼ်းၼႆႉ မၼ်းလႆႈႁဵတ်းတူၺ်းၵူႈမဵဝ်းဢႃႈ ဝၢႆႇတူၺ်းၵူႈလၢႆးမၢႆ ၵမ်းလိုၼ်းမႃး မၼ်းၸဝ်ႈၵေႃႈတေဝႃႈ ၵႃႈတေလႆႈၼင်ႈၼိမ်ၼိမ်ၵူၺ်းဢေႃႈ ၼင်ႈႁဵတ်းၵႃႈသဵၼ်ႈၶူၼ်ႁူဝ်ၵေႃႈ ဢမ်ႇတိူင်ႉၼိုင်ၼႆ မၼ်းၸင်ႇတေပူၼ်ႉၼႃႇၼႆ တူဝ်မၼ်းၵေႃႈၶိုၼ်းယဵၼ်ၵႂႃႇ။ ၸင်ႇဝႃႈ ႁဝ်းလူဝ်ႇဢဝ်မၼ်းႁဵတ်းသြႃႇႁဝ်းယဝ်ႉ။ ၸႂ်ႈဢမ်ႇၸႂ်ႈဢႃႈ။ ဢေႃႈ ႁဝ်းၶႂ်ႈၽိုၼ်ႉယုၵ်ႉယၢႆႉၶၢႆႉၼိုင်တၢၼ်ႇလႂ်ၵေႃႈ မၼ်းသင်ၼႆလႆႈ မၼ်းပူၼ်ႉလႆႈ တုၵ်ႉၶဝေႇတၼႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေလႆႈ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငတ်ႉ ဢၼ်ၼၼ်ႉပဵၼ်ၼင်ႇၼႆဢႃႈ။ ႁဝ်းတေလႆႈယိူၼ်ႉၵၼ်ႈၶၼ်ႇတီႇဢဝ် ပေႃးယိူၼ်ႉၵႂႃႇတူၺ်း တုၵ်ႉၶဝေႇတၼႃႇၼႆႉ မၼ်းမေႃပူၼ်ႉယူႇ။ ၸွင်ႇတေမေႃပူၼ်ႉဢႃႈ။ ပူၼ်ႉဢႃႈ။ ၸိူဝ်းဢၼ်ပူၼ်ႉမႃးၵေႃႈ မီးတင်းၼမ်ဢႃႈ။ ၵူၺ်းၵႃႈ ၼင်ႇႁဝ်းယိူၼ်ႉၼႆ ႁဝ်းဢမ်ႇပႆႇမေႃဝႆႉဝၢင်းၸႂ်ၼႆ။ ပေႃးမေႃဝႆႉဝၢင်းၸႂ်ၸေႃႈ လၢႆးယိူၼ်ႉႁဝ်းၵေႃႈ ႁဝ်းတေမေႃမႃး။ တႃႇယေႃးၵီႇႁဝ်းၶဝ် မေႃဝႆႉဝၢင်းၸႂ်ၼၼ်ႉၼႆ တႃႇတေယိူၼ်ႉၵၼ်ႈတုၵ်ႉၶဝေႇတၼႃႇၼႆ ႁဝ်းသမ်ႉတေလႆႈဝႆႉဝၢင်းၸႂ်ၼႆ။ တီႈတႅၵ်ႈမၼ်းၼႆႉ မီးမၢၵ်ႇမူင်ႈသွင်တူၼ်ႈ။ မၢၵ်ႇမူင်ႈလၢႆတူၼ်ႈ။ တူၼ်ႈၼိုင်ႈ မီးၼွၵ်ႈဝၢင်းႁိူၼ်းႁဝ်း၊ တူၼ်ႈၼိုင်ႈ သမ်ႉမီးၼႂ်းဝၢင်းႁိူၼ်းႁဝ်း။ မၢၵ်ႇမူင်ႈသွင်တူၼ်ႈၼႆႉ မိူၼ်ၵၼ်ဢေႃႈ။ မၢၵ်ႇမၼ်း မွၵ်ႇမၼ်း တူၼ်ႈမၼ်း တၢင်းဝၢၼ်မၢၵ်ႇမၼ်းၵေႃႈ မိူၼ်ၵၼ်ဢေႃႈ။ သုၵ်ႉလိူင်မႃးၵေႃႈ မိူၼ်ၵၼ်တင်းသွင်တူၼ်ႈဢေႃႈ။ ၸဵမ်ဝၢၼ်ၼိူင်ႇၵၼ်ဢေႃႈ။ ဢေႃႈ ၵေႃႈဝႃႈ ဝၼ်းၼိုင်ႈၼႆႉ ႁဝ်းမီးယူႇၼႂ်းႁိူၼ်းႁဝ်း ၼေႃႈ၊ မီးယူႇၼႂ်းႁိူၼ်းႁဝ်း သမ်ႉငိၼ်းသဵင်မၢၵ်ႇမူင်ႈႁူင်ႉတူၵ်း ပုၵ်းပုၵ်းပၵ်းပၵ်း။ ႁဝ်းဢမ်ႇတမ်းၸႂ် ႁဝ်းဢွၵ်ႇမႃးတီႈႁူးလႅင်းၼႆႉ မႃးလွမ်ငွၵ်ႈတူၺ်းဢႃႈ ႁၼ်လုၵ်ႈဢွၼ်ႇယႃႉမၢၵ်ႇမူင်ႈၼွၵ်ႈပၢင်ႁိူၼ်း။ ၼႂ်းၸႂ်ႁဝ်းၵေႃႈႁူႉဝႃႈ ဢေႃႈ လုၵ်ႈဢွၼ်ႇမႃးယႃႉ မႃးသၢဝ်းမၢၵ်ႇမူင်ႈဢႃႈ။ လုၵ်ႈဢွၼ်ႇၵမ်ႈၽွင်ႈ ဢဝ်ၶွၼ်ႉၽၢတ်ႇၶွၼ်ႉသိုင်း ၵမ်ႈၽွင်ႈၶိုၼ်ႈၼိူဝ်တူၼ်ႈသၼ်ႇ မၢၵ်ႇမူင်ႈႁူင်ႉတူၵ်း ပုၵ်းပုၵ်းပၵ်းပၵ်း။ ႁဝ်းၵေႃႈလွမ်တူၺ်းဢႃႈ ႁဝ်းဢမ်ႇတိူဝ်ႉၸႂ်ႁဝ်း။ ႁဝ်းသမ်ႉၵွႆႈဝႃႈႁင် ၼႂ်းၸႂ်ႁဝ်းၵွႆႈဝႃႈ လီယဝ်ႉဝႃႈ မၢၵ်ႇမူင်ႈၼွၵ်ႈဝၢင်း လီၸႂ်ၸဵဝ်းမႅၼ်ႈၸဵဝ်းမူၺ်ႉၶႅၼ်းၵျႃႉ လီၸႂ်ပိူၼ်ႈၶုတ်းပႃးႁၢၵ်ႈပႃးႁူဝ်ၶႅၼ်းၵျႃႉယဝ်ႉၼႆ ၼႂ်းၸႂ်ႁဝ်းဢၼ်ၼႆႉဝႃႈ။ ႁဝ်းၶိုၼ်းမႃးယူႇပႅတ်ႈၼႂ်းႁိူၼ်းႁဝ်း ဢဵမ်ႈၶႅမ်ႉၼႆႉ ယဝ်ႉယူႇၼိုင်ႈၵမ်းမႃး သမ်ႉငိၼ်းသဵင်မၢၵ်ႇမူင်ႈႁူင်ႉတူၵ်းမႃးထႅင်ႈ ပုၵ်းပုၵ်းပၵ်းပၵ်း သဵင်ၵေႃႈႁႅင်းမႃး သဵင်လုၵ်ႈဢွၼ်ႇၵေႃႈလင်ႁႅင်းမႃး။ ႁဝ်းၵေႃႈဢမ်ႇတမ်းၸႂ် ၶိုၼ်းဢွၵ်ႇမႃးတူၺ်းတီႈၼႃႈတူႁိူၼ်းႁဝ်း မႃး လုၵ်ႈဢွၼ်ႇၸႂ်လၵ်ႉမွၼ်ႇၶဝ်ႈၼႂ်းသူၼ်မႃး မႃးၶိုၼ်ႈမၢၵ်ႇမူင်ႈၼႂ်းဝၢင်းႁိူၼ်းႁဝ်း။ ဝၼ်းၼၼ်ႉ ႁဝ်းၵေႃႈပဵၼ်ၸဝ်ႈႁိူၼ်း ပဵၼ်ၸဝ်ႈမၢၵ်ႇမူင်ႈဢၢႆႈၼႆ ႁဝ်းတေလွမ်တူၺ်းဝႆႉၵေႃႈ ယႃႇပေၵႂႃႇႁိုပ်ႈလုၵ်ႈဢွၼ်ႇဢႃႈ။ လူဝ်ႇတိူဝ်ႉၸႂ်လွမ်ၵႂႃႇႁိုပ်ႈလုၵ်ႈဢွၼ်ႇၵေႃႈမႆႈ လူဝ်ႇ ႁူဝ်ၶႆႇသၢမ်သီႇၵေႃႈ ဝႅၼ်လူင်းဢွင်ႇလူင်းၵမ်းလဵဝ်ဝႆႉ ၵႂႃႇလမ်းလုၵ်ႈဢွၼ်ႇ။ လုၵ်ႈဢွၼ်ႇသမ်ႉၽၢႆဢႃႈ လုၵ်ႈဢွၼ်ႇသမ်ႉလႅတ်ႇ လုၵ်ႈဢွၼ်ႇဢဝ်ၵူၼ်းပႂ်ႉဝႆႉဝႆႉ ၵူၼ်းပႂ်ႉႁွင်ႉ ၸဝ်ႈမၼ်းမႃး ၸဝ်ႈမၼ်းမႃး ၼႆၵေႃႈ လုၵ်ႈဢွၼ်ႇဢွင်ႇတူၵ်းတူၼ်ႈမၢၵ်ႇမူင်ႈႁေပၢႆႈပႅတ်ႈမႄႈၼႆ ႁဝ်းၵႂႃႇလမ်းပိူၼ်ႈၵေႃႈဢမ်ႇၶိုတ်း။ ပေႃးၸီႉဝႃႈ မႃးၽႅဝ်တႂ်ႈတူၼ်ႈမၢၵ်ႇမူင်ႈဢဝ်ၼႆ ႁဝ်းမႃးႁၼ်မၢၵ်ႇမူင်ႈႁိူၼ်းႁဝ်း ႁူင်ႉတူၵ်းပုၵ်းပုၵ်းပၵ်းပၵ်း မၢင်ႁူၺ်ႇၵေႃႈတႅၵ်ႇမႅၼ်ႈ မၢင်ႁူၺ်ႇၵေႃႈ ၵိင်ႇမၼ်း သင်ၶႃႇမၼ်းၵေႃႈႁၵ်းပႅတ်ႈမႅၼ်ႈဢဝ်။ လုၵ်ႈဢွၼ်ႇသိုင်ႉသိုင်ႉပၢတ်ႇပၢတ်ႇၼႆ ႁၼ်မၢၵ်ႇမူင်ႈႁူင်ႉတူၵ်းပုၵ်းပၵ်းမိူဝ်ႈ ဢၼ်ပႆႇသုၵ်းၵေႃႈႁူင်ႉ ဢၼ်သုၵ်းၵေႃႈႁူင်ႉၼႆ ႁဝ်းၵႂႃႇႁၼ်မဵဝ်းၼၼ်ႉၼႆ တိူဝ်ႉၸႂ်ဢဝ်။ ႁဝ်းတေလွမ်လႃႇလုၵ်ႈဢွၼ်ႇဢႃႈ။ လုၵ်ႈဢွၼ်ႇဢုမ်ႈသင်ႇမႄႈဢမ်ႇသွၼ်ဢႃႈ၊ မႃးႁႃလၵ်ႉဢဝ်မၢၵ်ႇမူင်ႈမၼ်း ယွၵ်ႇဝႃႈယွၵ်ႇဢဝ် ၵႅၵ်ႇဝႃႈၵႅၵ်ႇဢဝ်၊ ႁဝ်းတေလႃႇပွင်ႇဢုမ်ႈဢုမ်ႈ ၸဵပ်းၸႂ်ဢႃႈၵေႃႈမႄႈ ၸဵပ်းၸႂ် ၼမ်ႉတႃသႂ်ဢမ်ႇၶႂ်ႈဢွၵ်ႇၼႆ။ ႁဝ်းလူဝ်ႇထၢမ်တူၺ်း ၵေႃႉပဵၼ်ၸဝ်ႈမၢၵ်ႇမူင်ႈဢႃႈ၊ ၸဝ်ႈမၢၵ်ႇမူင်ႈဢိူၺ်း တုၵ်ႉတႃႇမိူဝ်ႈပိူၼ်ႈ ၽၼ်းတူၼ်ႈမၢၵ်ႇမူင်ႈ မိူဝ်ႈပိူၼ်ႈသိုင်ႉ မိူဝ်ႈပိူၼ်ႈဢဝ်တူၼ်ႈမၢၵ်ႇမူင်ႈ ဢၼ်မီးၼွၵ်ႈဝၢင်းႁိူၼ်းၼၼ်ႉၼႆ မၼ်းသမ်ႉဢမ်ႇတိူဝ်ႉၸႂ်။ ၸွင်ႇမၼ်းတိူဝ်ႉၸႂ်၊ မၼ်းတိူဝ်ႉၸႂ်လႄႈ တေထၢမ်မိူဝ်ႈလဵဝ်ၵၼ် မၢၵ်ႇမူင်ႈဢၼ်မီးၼွၵ်ႈဝၢင်းႁိူၼ်းၼၼ်ႉ ပိူၼ်ႈႁွင်ႉမၢၵ်ႇမူင်ႈဢႃႈ၊ ၵေႃႈပဵၼ်မၢၵ်ႇမူင်ႈဝႆႉၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ တုၵ်ႉတႃႇပိူၼ်ႈမႃးပိတ်ႉမၢၵ်ႇမူင်ႈၼႂ်းဝၢင်းႁိူၼ်း မႂ်း မႂ်းသမ်ႉမႃးႁႆႈ ႁႂ်ႈတိူဝ်ႉၸႂ် ၼမ်ႉတႃသႂ်ဢမ်ႇဢွၵ်ႇႁႂ်ႈ မႂ်းသမ်ႉတေဝႃႈ မၢၵ်ႇမူင်ႈၼႂ်းဝၢင်းၼႆႉၵေႃႈ ယႃႇပဵၼ်မၢၵ်ႇမူင်ႈၼႆ သုမ်းၸႂ်။ မၢၵ်ႇမူင်ႈၼႂ်းဝၢင်းၵေႃႈ ပဵၼ်မၢၵ်ႇမူင်ႈ၊ မၢၵ်ႇမူင်ႈၼွၵ်ႈဝၢင်းၵေႃႈ ပဵၼ်မၢၵ်ႇမူင်ႈ၊ ပဵၼ်မၢၵ်ႇမူင်ႈၼင်ႇၵၼ်ၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်မၢၵ်ႇမူင်ႈၼင်ႇၵၼ်ၼေႃႈ။ ႁဵတ်းသင် ပုၵ်ႉၵူဝ်ႇၵေႃႈ မၼ်းသမ်ႉမႃးၸဵပ်းၸႂ် ၼင်ႇပိူၼ်ႈမႃးဢဝ်မၢၵ်ႇမူင်ႈၼႂ်းဝၢင်းမၼ်းၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ယေႃးၼိသေႃးမၼသိၵႃႇရ ၵွပ်ႈပိူဝ်ႈမၼ်းဢမ်ႇမေႃသႂ်ႇၸႂ်။ တႄႇဝႃႈ ႁဝ်းမႃးႁဵတ်းၵၢၼ်တြႃး မႃးၼင်ႈယႅၵ်ႈၵၢၼ်တြႃးၵေႃႈ တူဝ်မိူၼ်ၼၼ်ၼေႃႈ။ တုၵ်ႉၶဝေႇတၼႃႇၼႆႉ ပေႃးပဵၼ်မႃး ၸဵပ်းၶိုၼ်ႈၵူၼ်ႈမူၺ်ၼႆႉ ပဵၼ်မႃး ၵမ်ႈပႃႈၼမ် ႁဝ်းၵေႃႈႁဵတ်းႁိုဝ်ဝႆႉဝၢင်းၸႂ်ၼႆႉ ႁဝ်းၵေႃႈဝႃႈ ႁဝ်း ႁဝ်းဝႃႈမၼ်းပဵၼ်မၢၵ်ႇမူင်ႈၼႂ်းဝၢင်းၼႆ တိၵ်းတိၵ်းၼႆႉ ၼေႃႈ။ ၶိင်းၵေႃႈမၼ်း ၸဝ်ႈႁိူၼ်းၼင်ႇႁိုဝ် ယၢင်ႇမၼ်းသမ်ႉၸဵပ်းၸႂ် ပိူၼ်ႈမႃးဢဝ်မၢၵ်ႇမူင်ႈၼႂ်းဝၢင်းၼႆ ၵွပ်ႈမၼ်းယိုၼ်ဝႃႈ ၼင်ႇႁိုဝ်ပဵၼ်မၢၵ်ႇမူင်ႈၵဝ်ႈ ဢၼ်ဝႃႈၼႆႉ ၵွပ်ႈပိူဝ်ႈဢၼ်ဝႃႈၵဝ်ႈၼင်ႇႁိုဝ် ဢဝ်ႁဝ်းတုၵ်ႉၶၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈပိူၼ်ႈပိတ်ႉမၢၵ်ႇမူင်ႈၼွၵ်ႈဝၢင်း ပိူၼ်ႈၼင်ႇဢဝ်ၼမ်ၵႂႃႇတိူဝ်းသေၼၼ်ႉၵၼ် ၸွင်ႇမၼ်းတိူဝ်ႉၸႂ်ဢႃႈ။ ဢမ်ႇတိူဝ်ႉၸႂ်။ ၵွပ်ႈသင်မၼ်းဢမ်ႇတိူဝ်ႉၸႂ်၊ ၵွပ်ႈမၼ်းဝႃႈ ဢမ်ႇၸႂ်ႈမၢၵ်ႇမူင်ႈၵဝ်ႈၼႆၼႆႉ မၼ်းဢမ်ႇတိူဝ်ႉၸႂ်။ မၢၵ်ႇမူင်ႈၼႂ်းဝၢင်း ပိူၼ်ႈဝႃႈၵႂႃႇဢီႈၸဵမ်ၼႆႉ မၼ်းသမ်ႉတိူဝ်ႉၸႂ်။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းဝႃႈ ၼင်ႇႁိုဝ်ပဵၼ်ၶွင်ၵဝ် မၢၵ်ႇမူင်ႈၵဝ် ၼႆႉႁွင်ႉဝႃႈသင်ၼႆ သၵ်ႉၵႃႇယတိတ်ႉထိဝႃႈ။ ႁွင်ႉဝႃႈသင်၊ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိ။ ၵွပ်ႈပိူဝ်ႈဝႃႈ ယိုၼ်ဝႃႈပဵၼ်ၶူဝ်းၵဝ်ၶွင်ၵဝ်ၼႆ ဢၼ်ၼႆႉ တိတ်ႉထိၶွင်ႉၶမ် ၵွပ်ႈၼႆလႄႈ လႆႈတိူဝ်ႉၸႂ်ဢႃႈ။ ႁဝ်းမႃးၼင်ႈၵၢၼ်တြႃးၵေႃႈ မိူၼ်ၼႆဢႃႈ။ တူဝ်ၶၼ်ႇထႃႇၼႆႉ ပေႃးဝႃႈမၼ်းၸဵပ်းမႃးၼႆ ၵမ်ႈပႃႈၼမ် ႁဝ်းသမ်ႉဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼႂ်းဝၢင်းၼႆ ၵဝ်ၸဵပ်းၼႃႇယဝ်ႉ ၵဝ်ၶိုၼ်ႈၼႃႇယဝ်ႉၼႆ ၵဝ်မႃးၶၢမ်ႇၼႆ ႁဝ်းၶၢၼ်ၸႂ်ဢႃႈ။ ဢဝ်ၼႂ်းၵႃႇၼ ယေႃးၵီႇၶဝ်ၼင်ႈယၵ်ႉၵၢၼ်တြႃး ယႃႇပေဝႃႈပဵၼ်မၢၵ်ႇမူင်ႈၼႂ်းဝၢင်းဝႃႈ။ ႁဝ်းတေလႆႈဝႆႉၸႂ်ဝႃႈ မၼ်းၸဵပ်းမႃး ၵူၼ်ႈမႃး ၶိုၼ်ႈမႃး လိူတ်ႇမႃး မႆႈမႃးၵေႃႈ ဢေႃႈ ၶႂ်ႈၶႂ်ႈဝႃႈ ဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆၼႆႉ ယေႃးၵီႇၶဝ် တေလႆႈဝႆႉၸႂ်ပဵၼ်မၢၵ်ႇမူင်ႈၼႂ်းဝၢင်းဢႃႈ မၢၵ်ႇမူင်ႈၼွၵ်ႈဝၢင်းဢႃႈ။ ပေႃးဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းယဝ်ႉ မၼ်းၸဵပ်းတူဝ်ဝႆႉ မၼ်းမႃးၸဵပ်းၸႂ်ၼႆႉ မၼ်းယူႇသႃႇတႄႉတႄႉဢႃႈ ၼေႃႈ။ ဢေႃႈ မၼ်းၸဵပ်းတူဝ်ဝႆႉ မၼ်းၸဵပ်းၸႂ်ၼႆ ၼႆႉပဵၼ်လၢႆး ၽြႃးပဵၼ်ၸဝ်ႈသွၼ်ပၼ် ၼၵုလမႃႇတႃႇ ၼၵုလပိတႃႇၶႃႈ သွင်ၽူႈထဝ်ႈၼၼ်ႉၼႃႇ ၸဵပ်းတူဝ် ယႃႇပေႁႂ်ႈၸဵပ်းၸႂ်ထဝ်ႈမႃး ဢၼ်ဝႃႈၼၼ်ႉၼႆဝႃႇ ၼေႃႈ။ ၵူၼ်းၵူၼ်းၶိုၼ်ႈၶိုၼ်ႈမႃးၵေႃႈ ၸဵပ်းတူဝ် ယႃႇပေပၼ်မၼ်းၸဵပ်းၸႂ်ၼႆ ပွင်ႇဝႃႈ ယႃႇပေၵႂႃႇယိုၼ်ဝႃႈပဵၼ်ၵဝ်ၼႆၼႆႉ။ ၵမ်ႈၼမ်ႁဝ်းမႃးၼင်ႈယၵ်ႉၵၢၼ်တြႃးၼႆႉ ႁဝ်းဝၢင်းၵေႃႈ ၵႂၢမ်းႁဝ်းတႄႉ ၶၼ်ႇထႃႇႁူဝ် တူဝ်ၸႂ်တင်းသွင် ပွင်ႇႁိတႃႇၼ ဢိသတၶူႈလူႇ ပူႇၸေႃႇဝၢင်းပၼ် တမ်ႈတီႈၽြႃးပဵၼ်ၸဝ်ႈယဝ်ႉၼႆ ႁဝ်းယိူၼ်းၵၼ်ႈၶၼ်ႇတီႇႁႂ်ႈလူႇပၼ်ၽြႃးပဵၼ်ၸဝ်ႈဢႃႈ။ မိူဝ်ႈမၼ်းပႆႇၶိုၼ်ႈ ပႆႇၸဵပ်းႁႅင်း ပႆႇၶိုၼ်ႈႁႅင်းယဝ်ႉၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဵပ်းၵဝ် ႁဝ်းဝႃႈယူႇ။ ၸွင်ႇဝႃႈ ဢမ်ႇဝႃႈ။ ၸဵပ်းမႃးတၢၼ်ႇတၢၼ်ႇ ၶႂ်ႈၶႂ်ႈၼႃႇ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ပေႃးၸဵပ်းမႃးၵေႃႈ တေဢဝ်ဝႆႉတႄႉဝႃႈ ၶႃၵေႃႈတေႁၵ်းဢဝ်ဝႃႈၼႆ ၵဝ်ၼႆႉၶိုၼ်းၶဝ်ႈမႃး ဢၼ်ၼႆႉဢေႃႈ ႁဝ်းဢမ်ႇၶၢမ်ႇလႆႈ။ ပိူဝ်ႈၼၼ်လႄႈ ဢေႃႈ တႃႇတေႁၼ်တြႃးၼၼ်ႉၼႆႉ တေႃႇၵႃႈပိူၵ်ႇမၼ်းဢၼ်ၼိုင်ႈၵေႃႈ ႁဝ်းဢမ်ႇပႆႇၵွၵ်းလႆႈလီလီ။ တႄႇဝႃႈ ႁဝ်းႁဵတ်းၵၢၼ်တြႃးၼႆႉ တုၵ်ႉၶဝေႇတၼႃႇပေႃႇမႃး ယႃႇပေၵူဝ်ဝႃႈၼၼ်။ တုၵ်ႉၶဝေႇတၼႃႇၼႆႉ မၼ်းမိူၼ်ပဵင်းၼင်ႇႁိုဝ်ၼႆ မၼ်းမိူၼ်ၸိူင်ႉၼင်ႇ ႁဝ်းတင်ႈမေႃႈၼမ်ႉမႆႈဢေႃႈ။ ႁဝ်းတင်ႈမေႃႈၼမ်ႉမႆႈၼႆႉ ၵိုင်ႉၵၢင်ႉတင်ႈၵမ်းသိုဝ်ႈ ႁႂ်ႈမၼ်းၽူတ်ႉၵမ်းသိုဝ်ႈ ၸွင်ႇသမ်ႉတေပဵၼ်လႆႈ။ ဢမ်ႇပဵၼ်လႆႈ။ ၵႃႈတေလႆႈဢဝ်ၶိင်ႇဢဝ်ၶၢဝ်းမၼ်းၼႆႉ တင်ႈဝႆႉႁိုင်ႁိုင်ဢႃႈ ယေႃးၵီႇၶဝ်။ ပေႃးတင်ႈႁိုင်မႃးၼႆ ၵွႆးၵွႆးၼမ်ႉၼႆႉ လိူတ်ႇမႃး လိူတ်ႇမႃး မႆႈမႃး မႆႈမႃး လိူတ်ႇမႃး လိူတ်ႇမႃး ႁဝ်းၵေႃႈလွမ်တူၺ်း တႂ်ႈပိုၼ်ႉၵူၼ်ႈမေႃႈၼၼ်ႉ တၢင်းၼႂ်းမၼ်းၼၼ်ႉ ႁဝ်းၵေႃႈလွမ်တူၺ်းၼႆ ပုၼ်ႈပူၵ်ႇဢွၼ်ႇၸေႃးဢွၵ်ႇမႃး ပဵၼ်မဵတ်ႉပဵၼ်မွတ်ႇ ၸပ်းၶေႃႇမႃးၸွမ်းၵူၼ်ႈပိုၼ်ႉမၼ်းၼၼ်ႉ ၵူၼ်ႈပိုၼ်ႉမေႃႈၼၼ်ႉ။ ပေႃးႁဵတ်းၼၼ် ႁဝ်းသိုပ်ႇတင်ႈတိၵ်းတိၵ်းၵေႃႈ သဵင်မၼ်းတေမေႃးမႃးဢိတ်းဢႃႈ သဵင်မေႃႈဢႃႈ ၸွင်ႇမေႃး မေႃး မေႃးမႃးႁႃႉ ၼႆ မေႃးမႃးလႄႈ ပေႃးႁဵတ်းၼၼ်မႃးၼႆၵေႃႈ ပုၼ်ႈပူၵ်ႇၼႆႉ ၸေႃးမုတ်ႉဢွၵ်ႇမႃး ပလွပ်ႉၼႆ မႃးတႅၵ်ႇၼိုင်ႈၵမ်းသွင်ၵမ်း ပုတ်းဢွၵ်ႇမႃး သၢမ် သီႇ ႁႃႈၵမ်း ၵွႆးၵွႆးၼမ်မႃး ႁႃႈ ႁူၵ်း ၸဵတ်း ပႅတ်ႇ မဵတ်ႉ တွမ်ဢွၼ်ႇဢွၵ်ႇမႃး တွမ်ပုၼ်ႈပူၵ်ႇဢွၼ်ႇဢွၵ်ႇမႃး တႅၵ်ႇပွပ်ႉ ၽႅပ်ႉၽႅပ်ႉ ယဝ်ႉ ပေႃးသိုပ်ႇတင်ႈထႅင်ႈႁိုင်ၼႆ ပုၼ်ႈပူၵ်ႇၼႆႉ ၸေႃးဢွၵ်ႇမႃး ပဵၼ်သၢႆပဵၼ်သၢႆယူႇၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ သရ ဢွၵ်ႇမႃး မႃးတႅၵ်ႇပွပ်ႉပွပ်ႉၽႅပ်ႉၽႅပ်ႉၼႆ မၼ်းၸမ်ၽူတ်ႉဢွၵ်ႇမႃး သရ သရ ဢွၵ်ႇမႃးၼမ်တီႈၵမ်းမႃးၵေႃႈ ၼမ်ႉၼင်ႇႁႂ်ႈၽူတ်ႉႁႂ်ႈပွင်ႇမေႃႈၵႂႃႇ ပိူၼ်ႈႁွင်ႉ ၼမ်ႉၽူတ်ႉပွင်ႇၵူၼ်ႈမေႃႈ။ ၼမ်ႉၽူတ်ႉသင်၊ ၼမ်ႉၽူတ်ႉပွင်ႇၵူၼ်ႈဢေႃႈ။ ပေႃးၼမ်ႉၽူတ်ႉၼင်ႇႁႂ်ႈၽူတ်ႉသုၵ်းလီလီငၢမ်းငၢမ်းဢေႃႈ တႃႉ။ ႁဝ်းၵႂႃႇႁဵတ်းသင်ၵေႃႈ မၼ်းၵႅဝ်ႈ ၼမ်ႉၽူတ်ႉၼင်ႇ ဢဝ်ၵႂႃႇလေႃႇၵိၼ်ၼမ်ႉၼဵင်ႈၶူမ်ၵေႃႈ ၶႅမ်ႉဢေႃႈ၊ ၵႂႃႇၽႅဝ်ၵိၼ်ၵေႃႇၾီႇၵေႃႈလီဢေႃႈ၊ ၵႂႃႇၽႅဝ်ၵိၼ်ၼမ်ႉၼဵင်ႈဝၢၼ်ၵေႃႈ ၶႅမ်ႉဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢဝ်ႁဵတ်းၼမ်ႉၽူတ်ႉလၢင်ႉၼႆၵေႃႈ ဢဝ်မႃးၵိၼ်ၵေႃႈလီၵိၼ်ဢေႃႈ။ ၵွပ်ႈသင် မၼ်းၽူတ်ႉပွင်ႇမေႃႈၵႂႃႇဢႃႈ။ ၵွပ်ႈမၼ်းပဵၼ်သင်ၵႃႈ။ ၸၢမ်းဝႃႈၼမ်ႉၼင်ႇၼၼ် သမ်ႉဢမ်ႇၽူတ်ႉပွင်ႇမေႃႈ ပေႃးၼႆၸိုင် သမ်ႉၽူတ်ႉပွင်ႇၵူၼ်ႈမေႃႈ ပေႃးၼႆၸိုင် သမ်ႉတေပဵၼ်သင်ၼႆ သုၵ်ႈၵေႃႈ မၼ်းပႆႇပႃးသုၵ်ႈ ၼမ်ႉၼင်ႇၼႆ။ လိူဝ်သေၼၼ်ႉ သမ်ႉမဵၼ်ၶွၼ်း မဵၼ်သင်။ ပေႃးမဵၼ်ၵွၼ်းၼႆ ၼမ်ႉမဵၼ်ၵွၼ်းၼင်ႇၼၼ် ႁဝ်းၵေႃႈလေႃႇၵိၼ်ၼမ်ႉၼဵင်ႈၶူမ်ၵေႃႈ ၸွင်ႇတေလီၵိၼ်။ ႁဝ်းၵေႃႈၽႅဝ်ၵိၼ်ၵေႃႇၾီႇၵေႃႈ ၵေႃႇၾီႇလူႉၸွမ်းဢႃႈ။ ႁဝ်းၵေႃႈၽႅဝ်ၵိၼ်ၼမ်ႉၼူမ်းၵေႃႈ ၼမ်ႉၼူမ်းဢမ်ႇလီၵိၼ်ဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၵေႃႈႁဵတ်းဝႆႉ ၼမ်ႉၽူတ်ႉၵတ်း ၼမ်ႉဢုၼ်ႇၵတ်း ၼမ်ႉၽူတ်ႉၵတ်းၼႆၵေႃႈ ၼမ်ႉၽူတ်ႉၵတ်းၼႆၵေႃႈ ၵိၼ်ၵေႃႈမဵၼ်ၵွၼ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းမိူၼ်ၼၼ် တုၵ်ႉၶဝေႇတၼႃႇ တေႃႇႁဝ်းလူဝ်ႇၸိုၼ်ႈတူၺ်း ႁႂ်ႈမၼ်းသမ်ႉပေႃးၽူတ်ႉၵႂႃႇႁင်းၶေႃမၼ်းၼႃႇ။ မိူၼ်ၸိူင်ႉႁဝ်းတင်ႈမေႃႈၼမ်ႉၼၼ်ႉၼႃႇ ယဵၼ်ၵၼ်ႈၵၼ်ႈ တေႁဵတ်းတင်ႈဝႆႉတိၵ်းတိၵ်း တေႃႇမၼ်းသမ်ႉပေႃးၽူတ်ႉၵႂႃႇႁင်းၶေႃမၼ်း။ ၼိုင်ႈပွၵ်ႈ ႁဝ်းလူဝ်ႇပဵၼ်လႆႈလီလီငၢမ်းငၢမ်းဢႃႈ။ ပေႃးႁဝ်းပဵၼ်ၸိူင်ႉၼႆၵႂႃႇ ၼိုင်ႈပွၵ်ႈဢေႃႈ တေႃႇ တုၵ်ႉၶဝေႇတၼႃႇမႃးၼႆ ႁဝ်းဢမ်ႇၵူဝ်မၼ်းဢေႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းႁၼ်တီႈသုတ်းမၼ်းၵႂႃႇ။ ႁဝ်းႁၼ်သင်မၼ်းၵႂႃႇ။ ၵမ်ႈပႃႈၼမ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းဢမ်ႇပၼ်မၼ်းသုတ်းဢႃႈ။ မၢၵ်ႇပွင်းပီႁဝ်း ႁဝ်းၵူဝ်တႅၵ်ႇ ႁဝ်းၶိုၼ်းမီးၽိဝ်လူမ်းပႅတ်ႈတိၵ်းတိၵ်းဢႃႈ။ ၼေႃႈ ႁဝ်းတင်ႈၼမ်ႉႁႂ်ႈ ႁဝ်းၵူဝ်ၽူတ်ႉ ႁဝ်းၶိုၼ်းမီးပူင်ႈလူင်းတိၵ်းတိၵ်းဢႃႈ။ ၵွပ်ႈၼၼ်ၼေႃႈ ၼမ်ႉႁဝ်းမၼ်းတိုၵ်ႉပဵၼ်သင်ဝႆႉတေႃႇ မၼ်းတိုၵ်ႉမဵၼ်ၵၼ်ဝႆႉ။ မဵၼ်သင်ဝႆႉ။ မၼ်းတိုၵ်ႉမဵၼ်ၵွၼ်းဝႆႉဢႃႈ။ ပေႃးၼမ်ႉႁဝ်းတိုၵ်ႉမဵၼ်ၵွၼ်းဝႆႉတေႃႇ ယေႃးၵီႇၼၼ်ႉ မိူဝ်းၵႂႃႇၵေႃႈ သမ်ႉတေၵႂႃႇမိူဝ်းဝႃႈႁင် ဢဝ်ၼမ်ႉမဵၼ်ၵွၼ်းၼႆႉ ၵႂႃႇၽျေႃႇလဵင်ႉပိူၼ်ႈၵူၺ်းဢႃႈ။ ႁေး ပၢင်တြႃးၼွင်လွင်းႁဝ်းၵႂႃႇ ထူးသင် ထူးသင်။ ဢၢႆႈ ၵႂႃႇတူၺ်းလွႆတိုင်ၶမ်း ထူးသင်ဢႃႈ၊ မိူၼ်ၵၼ်ၼႆႉ ထူးသင်ဢႃႈ။ ၵႂႃႇတူၺ်းပုၵ်ႉပႃႇယုင်ႇၼမ်ႉၶမ်း ထူးသင်ဢႃႈ၊ ၵႂႃႇတူၺ်းၸေႈလၢၼ်ႉ ထူးသင်ဢႃႈ။ ဢလႃးၼႃႇ မၼ်းပဵၼ်ထူးဝႆႉ ပေႃးႁဵတ်းၸွမ်းတႄႉတႄႉ ၸႂ်ႈဢမ်ႇၸႂ်ႈဢႃႈ။ ဢၼ်ထူးၼၼ်ႉ ပဵၼ်ၼမ်ႉႁဝ်း မၼ်းမဵၼ်ၵွၼ်းဢႃႈ။ ႁဝ်းသမ်ႉၵႂႃႇမႄးမဵဝ်းမႄးၵွႆလႆႈ ဢပျတ်ႈသူပ်းၵၼ်ၼႃႇ ၸႂ်ႈဢမ်ႇၸႂ်ႈဢႃႈ။ ၸင်ႇဝႃႈ တၢင်းၽိတ်းႁဝ်း ႁဝ်းမႃးၼႆႉ ႁဝ်းၵႂႃႇၼႄဝႃႈ ၵမ်ႇမထၢၼ်းၼင်ႇၼၼ်ပဵၼ်မဵဝ်း ၵမ်ႇမထၢၼ်းၼင်ႇၼၼ်ပဵၼ်မဵဝ်း၊ ၵမ်ႇမထၢၼ်းမၼ်းပဵၼ်ၵမ်ႇမထၢၼ်းတြႃး ၽြႃးပဵၼ်ၸဝ်ႈသႃႇ ႁဝ်းၵႂႃႇၼႄၽြႃးမႃးၼၼ်ႉ တၢင်းၽိတ်းမၼ်းပေႃးႁူဝ်ႁဝ်းၵူၺ်း။ ၸႂ်ႈဢမ်ႇၸႂ်ႈ။ ၼႆႉ တၢင်းၽိတ်းၼႆႉ မီးတီႈၽႂ်ၼႆ မီးတီႈၼမ်ႉၸဝ်ႈၵဝ်ႇပႆႇၽူတ်ႉၵူၺ်းဢႃႈ။ ၸႂ်ႈဢမ်ႇၸႂ်ႈ။ ယႃႇပေၵႂႃႇၼႄတီႈၽႂ် ၼႄတူဝ်ၸဝ်ႈၵဝ်ႇၼႆႉ မၼ်းၽိတ်းၽႂ်။ ၸႂ်ႈဢမ်ႇၸႂ်ႈ။ ၸိုၼ်ႈတူၺ်းလႃႈ ႁႂ်ႈၼမ်ႉႁဝ်းပေႃးၽူတ်ႉၵႂႃႇလႃႈ။ ဢေႃႈ မၼ်းၵိၼ်ၸႂ် တုၵ်ႉၶဝေႇတၼႃႇၼႆႉ ၵိၼ်ၸႂ်လႄႈ ပိူၼ်ႈၸင်ႇႁွင်ႉတုၵ်ႉၶဝေႇတၼႃႇ။ ယေႃးၵီႇၶဝ် ႁဝ်းၸမ်တေတၢႆမႃး ၶႅၼ်းၼႃႇသေၼႆႉ 10 ပုၼ်ႈ 20 ပုၼ်ႈ ႁဵင်ၼႆႉဢႃႈ ၶႅၼ်းၵိၼ်ၸႂ်သေၼႆႉဢႃႈ။ ပေႃးမၼ်းၶိုၼ်ႈမႃးၵိၼ်မႃး ႁဝ်းတေလႆႈပေႉၸႂ်ဢႃႈ ဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼႂ်းဝၢင်းဢႃႈ ၼွၵ်ႈဝၢင်းဢႃႈ။ ဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်း ယႃႇပေဝႃႈပဵၼ်မၢၵ်ႇမူင်ႈၼႂ်းဝၢင်း ယႃႇပေဝႃႈၵဝ်ၸဵပ်း တိုၵ်ႉမၼ်းလႃႈ ၶႃႈၶႂ်ႈလႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းဢႃႈၼႆ ဝႆႉၸႂ်ၸိူင်ႉၼၼ်ၼႆ ၼင်ႈၵႂႃႇတိၵ်းတိၵ်းဢေႃႈ။ ဢေႃႈ ၵမ်းၼႆႉ ယေႃးၵီႇၶဝ် မၢင်ၸိူဝ်းသမ်ႉတေဝႃႈ ၼေႃႈ ဢူဝ်း ၶိုၼ်ႈဝႃႈၶိုၼ်ႈၼေႃႈ ၶိုၼ်ႈပဵၼ်ႁိုဝ်ဝႆႉ ၶိုၼ်ႈပေႃးတေတၢႆဢႃႈ ႁဵတ်းႁိုဝ်ဝႃႈ ၶိုၼ်ႈပေႃးတေတၢႆ ႁဵတ်းႁိုဝ်ဝႃႈၵေႃႈ တွင်းလီလီၼႃႇ ၶိုၼ်ႈပေႃးတေသင် ၸဵပ်းပေႃးတေသင် ၸဵပ်းပေႃးတေတၢႆ ၶိုၼ်ႈပေႃးတေတၢႆ ႁဝ်းဝႃႈယူႇသင် ႁဝ်းသမ်ႉႁူႉတီႈပွင်ႇမၼ်း။ မၼ်းပဵၼ်ၸဵပ်းပေႃးတေတၢႆ ၶိုၼ်ႈပေႃးတေတၢႆ ၵူၺ်းသင် ယေႃးၵီႇသုမ်းတၢႆ ၸႂ်ႈဢႃႈ။ ယေႃးၵီႇတေတၢႆဢႃႈ ၶိုၼ်ႈၼၼ်ႉတေတၢႆဢႃႈ သမ်ႉသေလၢႆမၼ်းယၢင်ႇၼႆ ပွႆႇမၼ်းတၢႆၵႂႃႇလႃႈ။ ၶိုၼ်ႈၼႃႇ မၼ်းပေႃးတေတၢႆ မၼ်းပေႃးတၢႆလႄႈသင် ၵေႃႈၶိုၼ်ႈတေတၢႆယဝ်ႉ မႃးသမ်ႉၵူဝ်တၢႆ ၵူဝ်မႃးတၢႆဢႃႈၼႆလူး ဢမ်ႇလွင်ႈယုၵ်ႉပၼ်မၼ်းဝႆႉလႄႈ မၼ်းၶိုၼ်းသီႇၶိုၼ်းမီးၸႂ်မႃးသင် မၼ်းတၢႆလႄႈသေပွၵ်ႈဢႃႈ။ တႄႉမၼ်းပေႃးမွၵ်ႇဢဝ် ၶိုၼ်ႈပေႃးတေတၢႆယဝ်ႉ ၸဵပ်းပေႃးတေတၢႆယဝ်ႉ ၵႅၼ်ႇပေႃးတေတၢႆယဝ်ႉၼႆ လူဝ်ႇပွႆႇမၼ်းတၢႆ ယေႃးၵီႇၶဝ်။ ပေႃးပုထုၸၼ်ႇတၢႆယဝ်ႉ ဢရိယႃႇမၼ်းၵိူတ်ႇမႃးလႆႈလႄႈ ၸႂ်ႈဢမ်ႇၸႂ်ႈဢႃႈ။ တႄႉဝႃႈ ၶိုၼ်ႈတေတၢႆၼႆၵေႃႈ ပွႆႇမၼ်းတၢႆလႃႈ ယေႃးၵီႇၶဝ် တိုၵ်ႉသီလၢႆမၼ်းဝႃႈ ယႃႇပေသီလၢႆၵေႃႈလႄႈ ဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆသေလႄႈ ယိူၼ်ႉၵႂႃႇ ပေႃးယိူၼ်ႉၵႂႃႇလီလီ တုၵ်ႉၶဝေႇတၼႃႇၼႆႉ မၼ်းမေႃပူၼ်ႉဢႃႈ။ ဝေႇတၼႃႇပုတ်း ပဵၼ်လူႉၽုတ်းၼႆႉ မၼ်းတေမႃးတီႈထၢၼ်ႈၼႆႉ ၼေႃႈ။ ပေႃးဝေႇတၼႃႇၼႆႉ ပုတ်းၵႂႃႇၼႆ ပဵၼ်လူႉဢၼ်ၸဵပ်းၼႆႉ ၽိုဝ်ႉၼႆႉ မၼ်းတေဢွၵ်ႇမႃးၸွတ်ႇလွၼ်ႉၵႂႃႇ တင်းတူဝ်တင်းၶိင်းဢႃႈ ႁၼ်ၸွတ်ႇၵႂႃႇမႅၼ်ႈ။ ၽႂ်ဢမ်ႇလၢတ်ႈႁဝ်းၵေႃႈ ဢေႃႈ သၽေႃးပဵၼ်လူႉဝၢင်း ပဵၼ်လူႉၸွတ်ႇလွၼ်ႉတဵမ်တူဝ်ဝၢင်း ပဵၼ်မဵဝ်းၼႆယဝ်ႉၼႆ ၺၢၼ်ႇႁဝ်းႁူႉမႃးႁင်းၶေႃဢႃႈ။ ဢီႈသင်ႁဝ်းတေႁူႉမႃး။ ၺၢၼ်ႇႁဝ်းမေႃတႅပ်းတတ်းမႃးၶေႃႈ ဢေႃႈ ပဵၼ်လူႉၼေႃႈ ပဵၼ်မဵဝ်းၼႆ ပွင်ႇၸႂ်ၵႂႃႇ။ ပေႃးပဵၼ်ၸိူင်ႉၼၼ်မႃး ယေႃးၵီႇၵေႃႈ ဢေႃႈ ပွင်ႇဝႃႈ မၼ်းႁူႉႁၼ်ဢေႃႈ လွင်ႈဝႃႈ သၽေႃးပဵၼ်လူႉ ဝေႇတၼႃႇၼႆႉ မၼ်းၶၢမ်ႈလႆႈဢေႃႈ ပွင်ႇဝႃႈ မၼ်းၵွၵ်းလႆႈပိူၵ်ႇမၼ်းဢၼ်ၼိုင်ႈဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ လႄႈ ၸင်ႇဝႃႈ ႁဝ်းလူဝ်ႇလႆႈယိုၼ်ႈတူၺ်း ၸိုၼ်ႈတူၺ်း ႁႂ်ႈမၼ်းပူၼ်ႉ ႁင်းၶေႃမၼ်းၼႃႇ။ ပေႃးၸဝ်ႈမႃးလူင်ၵႂႃႇ မၼ်းၶဵင်ႇတၢၼ်ႇၼႆ မၼ်းဝႃႈ ႁဝ်းၼင်ႈၵၢၼ်တြႃးၼႆႉ ဝႆႉသမႃႇထိယႂ်ႇယႂ်ႇ ဝႆႉတူဝ်ၼိမ်ၸႂ်ၼိမ်မႃး တေလႆႈၼိမ်တၢၼ်ႇလႂ် ပိူၼ်ႈထၢမ်မၼ်း။ မၼ်းတေႃႈ မၼ်းလၢတ်ႈၵႂၢမ်းၵူၼ်းတိုၵ်းဢႃႈ ၵႃးသဵၼ်ႈၶူၼ်ႁူဝ်ၵေႃႈ ယႃႇပေၼိုင်ဝႃႈ မၼ်းဝႃႈ ၼေႃႈ။ ပေႃးၶႂ်ႈၸဵဝ်းလႆႈတြႃး သဵၼ်ႈၶူၼ်ႁူဝ်ၵေႃႈ ယႃႇပေၼိုင် ဝႃႈဝၢင်းဝႆႉၼႆၵေႃႈ ဝၢင်းဝႆႉလႃႈ။ ပဵၼ်ႁဝ်းဢဝ်ၽႃႈၸဵတ်ႈႁဝ်း သဵဝ်ႈႁူဝ်ႁဝ်း ဝၢင်းဝႆႉၼႆၵေႃႈ ပဵၼ်ၼင်ႇႁဝ်းဝၢင်းဝႆႉ ပၵတိ မိူၼ်ၼၼ်ၵေႃႈ တေႃႇထိုင် ၶဝ်ႈႁိင်ႇၶျႃးတြႃးၵေႃႈ ႁႂ်ႈမၼ်းမိူၼ်ၼၼ်ၼႃႇ။ ပေႃးၶႂ်ႈၸဵဝ်းလႆႈတြႃး မၼ်းႁဵတ်းၼႆဝႃႈ သဵၼ်ႈၶူၼ်ႁူဝ်ၵေႃႈ ယႃႇပေၼိုင် မၼ်းႁဵတ်းၼႆ ပၼ်ယေႃးၵီႇမၼ်းၵႂႃႇ။ မႅၼ်ႈတႄႉ ယေႃးၵီႇၶဝ် ပေႃးၸၢမ်းတူၺ်း သမႃႇထိႁဝ်းၵေႃႈလႆႈမႃး လွင်ႈဝႆႉဝၢင်းၸႂ်ႁဝ်းၵေႃႈမေႃမႃး ဢေႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းၵူၺ်း ပေႃးမေႃႁဵတ်းၼႆ ဝႆႉၸႂ်ၵႂႃႇတေႃႇ တုၵ်ႉၶဝေႇတၼႃႇၼၼ်ႉ မွင်း ပေမွင်းမၼ်း ၵူဝ်ၵေႃႈ ယႃႇပေၵူဝ်မၼ်း ယႃႇပေမွင်းမၼ်း ၸိူင်ႉၼႆ ယႃႇပေမွင်းႁႂ်ႈမၼ်းႁၢႆ တိူင်းမၼ်းလႃႈ မၼ်းၶႂ်ႈပဵၼ်သင်မႃးၵေႃႈ ဢဝ်မိူဝ်းဝႃႈလႃႈ တူၼ်ႈမၢၵ်ႇမူင်ႈၼွၵ်ႈဝၢင်း ၽႂ်ၶႂ်ႈၶိုၼ်ႈၶိုၼ်ႈ ၽႂ်ၶႂ်ႈၵၢၼ်ႉၵၢၼ်ႉ ၽႂ်ၶႂ်ႈၽၢတ်ႇၽၢတ်ႇ ၽႂ်ၶႂ်ႈသိုင်ႉသိုင်ႉ ဢဝ်ၶဝ်ဝႃႈလႃႈ ၶႂ်ႈယၢင်ႈပွႆႇၶဝ်ႁဵတ်းလႃႈ တႄႉႁဝ်းလူဝ်ႇမေႃဝႆႉၸႂ်ၼႆၼႆႉ ပေႃးမေႃဝႆႉယိုၼ်းၵႂႃႇတေႃႇ ဝေႇတၼႃႇပုတ်ႈ ပဵၼ်လူႉၽုတ်းၼႆႉ မၼ်းၸၢင်ႈပဵၼ်မႃး။ ၸိူဝ်းဢၼ်ပဵၼ်ၵႂႃႇၸိူဝ်းၼႆႉၼႆတေႃႈ မီးတင်းယႂ်ႇတင်းၼမ်ဢေႃႈ ၼႂ်းယေႃးၵီႇ ၸိူဝ်းဢၼ်ႁဵတ်းၵၢၼ်တြႃးၼၼ်ႉ မၢင်ၸိူဝ်း ၼင်ႈၵႂႃႇ 2 ၼႃႇရီႇ 3 ၼႃႇရီႇ တေႃႇပိူၼ်ႈၵေႃႈၼင်ႈလႆႈ ၵွပ်ႈသင် ၵွပ်ႈပိူဝ်ႈပိူၼ်ႈႁၼ်ဝေႇတၼႃႇၼႆႉ ပူၼ်ႉဝႆႉယဝ်ႉၼႆ ပေႃးႁၼ်မႃးပဵၼ်လူႉသၢမ်ၸွတ်ႇၵႂႃႇ ၵူႈတီႈၵူႈဢွင်ႈၼႆတႄႉ ၼင်ႈတြႃး 4 ၼႃႇရီႇ 5 ၼႃႇရီႇ ၼင်ႈတေႃႇမိူင်းလႅင်းၵေႃႈ မၼ်းပဵၼ်သင်ဢႃႈ မၼ်းမေႃဝႆႉဝၢင်းၸႂ်ၵႂႃႇ မၼ်းပႆၼိူဝ်သဵၼ်ႈတၢင်း မၸ်ႉၸျိမပတိပတႃႇၼႆႉ သဵၼ်ႈတၢင်းပၢၼ်ၵၢင်ၼၼ်ႉ မၼ်းမေႃပႆၵႂႃႇႁင်းၶေႃမၼ်းၼႃႇ ၺၢၼ်ႇႁဝ်းမၼ်းမေႃၵႂႃႇၸွမ်းၼၼ်ႉၼႃႇ။ လႄႈၵေႃႈ ပဵၼ်ၸိူင်ႉၼၼ်လႄႈ ပိူင်လူင်မၼ်း ႁဝ်းလူဝ်ႇၵွၵ်းလႆႈပိူၵ်ႇဝေႇတၼႃႇၼႆႉ ဢွၼ်တၢင်းဝႃႈ ဝေႇတၼႃႇၼႆႉ မၼ်းႁူမ်ႇတူမ်ႈဝႆႉပဵၼ်လူႉၼႆႉ မၼ်းႁူမ်ႇတူမ်ႈဝႆႉသင် ႁူမ်ႇတူမ်ႈဝႆႉပဵၼ်လူႉ ပေႃးႁၼ်ပဵၼ်လူႉ သမ်ႉတေလႆႈႁဵတ်းၼႆ ပဵၼ်လူႉၼႆႉ သမ်ႉႁူမ်ႇတူမ်ႈဝႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇဝႃႈ။ ပဵၼ်လူႉ သမ်ႉႁူမ်ႇတူမ်ႈဝႆႉသင် ပဵၼ်လူႉၼႆႉ သမ်ႉႁူမ်ႇတူမ်ႈဝႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႆလႄႈ ႁဝ်းလူဝ်ႇၶႂ်ႈၸွမ်းပဵၼ်လူႉ ဢၼ်သၢၼ်ၸူတ်ႇၵႂႃႇ တင်းတူဝ်တင်းၶိင်း ႁဝ်းလူဝ်ႇဢဝ်ၺၢၼ်ႇႁဝ်း ပႂ်ႉတူၺ်းၸွမ်းၵႂႃႇ။ ပဵၼ်လူႉၼႆႉ မၼ်းႁူမ်ႇတူမ်ႈဝႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ။ တႄႇဝႃႈ ယေႃးၵီႇၶဝ် ပေႃးႁၼ်ပဵၼ်လူႉၼႆ ပိူင်လူင်မၼ်း ႁဝ်းလူဝ်ႇလႆႈႁၼ်ငိူၼ်ႈမၼ်းဢွၼ်တၢင်းဝႃႈ။ တေလႆႈႁၼ်သင်ဢွၼ်တၢင်း ငိူၼ်ႈမၼ်းဢွၼ်တၢင်း။ တႄႇဝႃႈ ႁဝ်းၶႂ်ႈ ယေႃးၵီႇၶဝ် ႁၼ်ငိူၼ်ႈမၼ်းလႄႈ တႄႇဝႃႈ ၸႂ်ယေႃးၵီႇၶဝ် ၽိုၵ်းတူၺ်းတီႈၽႃႇတိၼ်ၼႆႉ သြႃႇမၢင်ၸိူဝ်း ၸႂ်တူၺ်းတီႈၽႃႇမိုဝ်း သြႃႇမၢင်ၸိူဝ်း ၸႂ်ႁႂ်ႈတူၺ်းတီႈၶီႈမွမ်ႁဝ်းၼင်ႇၼႆ တူၺ်းၵႃႈလႂ်ၵေႃႈယဝ်ႉ ပေႃးႁၼ်သၢၼ်ပိၼ်ႈပိၼ်ႈဝႃႈဝႃႈၼႆ ဢေႃႈ ၼႆႉပဵၼ်သၽေႃး ပဵၼ်ပဵၼ်လူႉလူႉဢႃႈ ၶၼိၵၼိၸ်ႉၸ ၶၼိၵမရၼၼႆ ႁဝ်းလူဝ်ႇပွင်ႇၸႂ်ႁႂ်ႈတူၺ်းၵႂႃႇ ဝႆႉၼၼ်ႉ ႁဝ်းႁၼ်ငိူၼ်ႈမၼ်းမႃးၼႆ မဵဝ်းထူပ်းတြႃးဝႃႈၼၼ် ပေႃးၶႂ်ႈပဵၼ်မႃးၵေႃႈ ၵမ်းဢဵၼ်ၵၼ်ၵေႃႈ ပေႃးၶႂ်ႈႁၼ်ပဵၼ်လူႉတဵမ်တူဝ်မႃး ပဵၼ်လူႉၼႃႇ ႁဝ်းယႃႇပေၵႂႃႇတွင်းဝႆႉပိူင်တၢႆဝႃႈ မိူဝ်ႈလႂ် တုၵ်ႉၶဝေႇတၼႃႇ ပုတ်းၵႂႃႇယဝ်ႉ မၼ်းၸင်ႇတေၽုတ်းမႃးၼႆ မဵဝ်းၼၼ်ႉၵေႃႈ ဢမ်ႇၸႂ်ႈၵေႃႈ ယူႇၼႂ်းသုၶဝေႇတၼႃႇၵေႃႈ ၸၢင်ႈႁၼ်ပဵၼ်လူႉယူႇ ၸွင်ႇၸၢင်ႈႁၼ်။ တုၵ်ႉၶဝေႇတၼႃႇ ပုတ်းၵႂႃႇၼႆ သုၶဝေႇတၼႃႇ ပုတ်းမႃး ႁႂ်ႈၵျေႃႇမဝ်တူဝ်မဝ်ၸႂ် ယူႇၼႂ်းၼၼ်ႉၵေႃႈ သုၶဝေႇတၼႃႇၵေႃႈ ႁဝ်းၸၢင်ႈႁၼ်လႆႈပဵၼ်လူႉသၢၼ်ၸူတ်ႇ ပိၼ်ႈပိၼ်ႈပွၼ်ႈပွၼ်ႈ တင်းတူဝ်တင်းၶိင်း မၢင်လႂ်ဝႃႈ ယူႇၼႂ်းဢုပဵၵ်ႉၶႃႇဝေႇတၼႃႇၼႆၵေႃႈ ႁဝ်းႁၼ်လႆႈပဵၼ်လူႉၼႆ ၸွင်ႇႁၼ်လႆႈ။ မၼ်းမိူၼ်ၸိူင်ႉႁိုဝ်ႁဝ်းဢႃႈ ႁဝ်းယၢမ်ႈတူၺ်းတီႈၽႃႇတိၼ်ႁဝ်း ၸဝ်ႈသွၼ်ဝႆႉ ဢေႃႈ သၢၼ်ပိၼ်ႈပိၼ်ႈမွၼ်းၽၼ်း ၼႂ်းၽႃႇတိၼ်ၼႆႉ ၼႆႉမၼ်းပဵၼ်သၽေႃးပဵၼ်လူႉၼႆ။ မၢင်ပွၵ်ႈမႃး ႁဝ်းၵႂႃႇၼွၼ်းတီႈၽႃႇ ႁဝ်းယၢပ်ႇတူၺ်းတြႃးဝႆႉၼၼ်ႉ ဢဝ်ၸႂ်ၼိမ်ၼႆၵေႃႈ လုၵ်ႉတီႈၽႃႇတိၼ်ႁဝ်း သၢၼ်ၼႆႉ ၸွတ်ႇမႃးတင်းတူဝ်တင်းၶိင်း ၸွင်ႇၸၢင်ႈပဵၼ်။ ၼၼ်ႉယူႇၼႂ်းဢုပဵၵ်ႉၶႃႇဝေႇတၼႃႇၵေႃႈ ႁၼ်လႆႈပဵၼ်လူႉဝႆႉ ၸွင်ႇႁၼ်လႆႈဢႃႈ။ မၼ်းႁၼ်လႆႈယူႇ ပေႃးမၼ်းၶိုၼ်ႈမႃးၼႆၵေႃႈ ၼၼ်ႉၵေႃႈပဵၼ် ပေႃးမၼ်းႁုပ်ႈၶိုၼ်ႈမႃးၼႆၵေႃႈ ၼၼ်ႉၵေႃႈပဵၼ်သၽေႃးတြႃးပဵၼ်လူႉယဝ်ႉ။ ယူႇၼႂ်းဢုပဵၵ်ႉၶႃႇၵေႃႈႁၼ်လႆႈယူႇ ယူႇၼႂ်းသုၶဝေႇတၼႃႇၵေႃႈႁၼ်လႆႈ ယူႇၼႂ်းတုၵ်ႉၶဝေႇတၼႃႇၵေႃႈ ပဵၼ်လူႉၼႆႉ မီးၵူႈတီႈယဝ်ႉ။ ၵွပ်ႈသင်လႃႇၼႆ ဝေႇတၼႃႇၼႆႉ မၼ်းႁူမ်ႇဝႆႉပဵၼ်လူႉ မၼ်းႁူမ်ႇဝႆႉသင် မၼ်းႁူမ်ႇတူမ်ႈဝႆႉပဵၼ်လူႉ ႁဝ်းလူဝ်ႇမေႃပၢၵ်ႈမၼ်းၼႃႇ ၼေႃႈ။ ဝေႇတၼႃႇ ဝိၵ်ႉၶမ်ႇပိတ်ႉတႂႃႇၼႆႉ မၢႆၼိုင်ႈတႄႉ ယုၵ်ႉယၢႆႉၶၢႆႉၼိုင်ႈႁႂ်ႈပၢၵ်ႇ၊ မၢႆသွင် ပေႃးဝႃႈမၼ်းၵိၼ်းၸႂ်ႁႅင်းမႃးၼႆ ၶိုၼ်းဢဝ်ၸႂ်ႁဝ်းယၢင်ႇမႃးႁေ ဢဝ်ၸႂ်မႃးဝႆႉ လူမ်းၶဝ်ႈလူမ်းဢွၵ်ႇဢႃႈ။ ဝေႇတၼႃႇႁဝ်းၼၼ်ႉတႄႉ ယူႇဝႆႉၼႆႉၼႆႉ မႄႈယိူၼ်ႉပၼ်မၼ်း ဢဝ်ၸႂ်မႃးဝႆႉ လူမ်းၶဝ်ႈလူမ်းဢွၵ်ႇႁေ ဢၢၼ်ႇ ၶဝ်ႈႁေဢွၵ်ႇယဝ်ႉၼိုင်ႈ ၶဝ်ႈႁေဢွၵ်ႇယဝ်ႉသွင် ဢၢၼ်ႇတေႃႇထိုင် 100 500 ၵေႃႈႁူႉလႃႈ။ ႁဝ်းလူဝ်ႇယိူၼ်ႉတူၺ်း ႁႂ်ႈမၼ်းယိူၼ်ႉလႆႈၼင်ႇၼႆ ႁႂ်ႈမၼ်းထုတ်ႉၵႂႃႇႁင်းၶေႃမၼ်း ႁႂ်ႈမၼ်းပူၼ်ႉၵႂႃႇႁင်းၶေႃမၼ်း တေလႆႈႁဵတ်းၼင်ႇယိူၼ်ႉတူၺ်း။ မၢႆသွင်ၼႆႉ ၶၢႆႉဝေႇတၼႃႇၼေႃႈ။ ပၢၵ်ႈပဵၼ်ဝေႇတၼႃႇၼၼ်ႉ ဢမ်ႇတူၺ်းဝေႇတၼႃႇႁေလႄႈ ဢဝ်ၸႂ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇဢၼ်လဵဝ်ႁေ တူၺ်းလူမ်းၶဝ်ႈလူမ်းဢွၵ်ႇ တီႈယိူၼ်ႉဝေႇတၼႃႇၼၼ်ႉ ၼႆႉၵေႃႈႁွင်ႉဝႃႈ ဝေႇတၼႃႇဝိၶမ်ႇပိတွႃႇ လၢႆးပၢၵ်ႈဝေႇတၼႃႇၼၼ်ႉၵေႃႈ မၢႆသၢမ် လၢႆးပၢၵ်ႈဝေႇတၼႃႇ မၢႆသၢမ်ၼႆႉ မၼ်းပဵၼ်ၵွၵ်းပိူၵ်ႇလိူၵ်ႈလွၼ်ႉၼၼ်ႉၼေႃႈ။ ၸိူင်ႉၼင်ႇ ႁဝ်းၵိၼ်မၢၵ်ႇၸွၵ်ႇ ႁဝ်းၵွၵ်းပိူၵ်ႇမၼ်း၊ ႁဝ်းၵိၼ်ၶႆႇၵႆႇ ႁဝ်းၵွၵ်းပိူၵ်ႇမၼ်း ပႅတ်ႈထၢပ်ႈၼႃႈထၢပ်ႈ ႁဝ်းဢဝ်လွၼ်ႉမွၼ်းမၼ်း။ ဢဝ်ဝႃႈ တုၵ်ႉၶဝေႇတၼႃႇႁဝ်းပေႃႇမႃးၼႆၵေႃႈ ႁဝ်းၵေႃႈယၢၵ်ႈတူၺ်း ဢမ်ႇပၢႆႈမၼ်းၼႃႇၵေႃႈမႄႈ ၼေႃႈ။ ဢေႃႈ မၼ်းတေပဵၼ်ႁိုဝ် တုၵ်ႉၶဝေႇတၼႃႇ မၼ်းတေၸဵပ်းလႆႈတၢၼ်ႇႁိုဝ် မၼ်းတေၵိၼ်းလႆႈတၢၼ်ႇႁိုဝ် ၼႆ ဢဝ်ၸႂ်ႁဝ်းပႂ်ႉတူၺ်းမၼ်း မၼ်းတေပဵၼ်ႁိုဝ် ၼႆ ႁဝ်းလူဝ်ႇပႂ်ႉတူၺ်းမၼ်းၼႃႇ။ ဢေႃႈ မၼ်းတေၶိုၼ်ႈမႃးလႆႈတၢၼ်ႇလႂ် ၵႅၼ်ႇမႃးလႆႈတၢၼ်ႇလႂ် လိူတ်ႇမႃးတၢၼ်ႇလႂ် မႆႈမႃးတၢၼ်ႇလႂ် မႆႈမႃးတၢၼ်ႇလႂ် ၶႅင်ႈၼႆႉ ပိၵ်ႉသမ်ႉၼိူဝ်ႉၶႂ်ႈယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ႇၶႂ်ႈယၢင်ႇ လုၵ်ႉၶႂ်ႈႁၵ်း ဢဝ်မႃးဝႃႈလူး မၼ်းတေပဵၼ်ႁိုဝ် ၶၢင်ႈၼႆႉလႄႈ ပႂ်ႉဢဝ်ၺၢၼ်ႇႁဝ်း ယၵ်ႉၶဝ်ႈၼႂ်းမၼ်းလိုၵ်ႉလိုၵ်ႉပႅတ်ႈလႄႈ ဢဝ်ၺၢၼ်ႇႁဝ်း ယၵ်ႉၸွမ်းႁိမ်းႁွမ်းမၼ်းပႅတ်ႈ လႄႈ မၼ်းတေႁၼ်မႃး ၶုၼ်ႇတမ်သႂ်ႇ တႅင်းသႂ်ႇ ငၢၼ်းသႂ်ႇ ယိုၵ်ႉသႂ်ႇ ယဝ်ႉမၼ်းၵေႃႈ သၢၼ်ႇၵႂႃႇတင်းတူဝ်တင်းၶိင်း မၼ်းတေပဵၼ်ၼၼ်မႃး။ ပေႃးႁဝ်းယၵ်ႉတူၺ်းလီလီၵေႃႈ တုၵ်ႉၶဝေႇတၼႃႇၼၼ်ႉ မၼ်းတေၽိူဝ်ႇၵႂႃႇ မၼ်းတေသၢၼ်ႇတႅၵ်ႇၵႂႃႇၵေႃႈပဵၼ် ၼၼ်ႉၵေႃႈ မၼ်းတေၵိုင်ႉၵၢင်ႉပလိုင်းၼႆႉ တႅၵ်ႇၵႂႃႇၵေႃႈပဵၼ်ၼႆၵူႈမဵဝ်း။ တႄႇဝႃႈ ၵေႃႉၼိုင်ႈတင်းၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၼင်ႇၵဝ်ႇ။ ဝႆႉၵႃႈပိူင်လူင်မၼ်း ႁဝ်းလူဝ်ႇယိူၼ်ႉလႆႈ ႁႂ်ႈမၼ်းထူၼ်ႈထီးမၼ်းၵႂႃႇ၊ ႁဝ်းလူဝ်ႇယိူၼ်ႉလႆႈ ႁႂ်ႈမၼ်းထိုင်ၸိၵ်းထိုင်ၸွမ်မၼ်းၵႂႃႇ ၼေႃႈ။ ႁဝ်းလူဝ်ႇယိူၼ်ႉလႆႈ ႁႂ်ႈမၼ်းဢူတ်းတၢႆၵႂႃႇ တုၵ်ႉၶဝေႇတၼႃႇၼႆႉ ၼေႃႈ။ မၼ်းဝႃႈၶႃႈ ဢလူဝ်း ၵိၼ်းတေတၢႆယဝ်ႉၼႆလူး ၸွင်ႇဝႃႈဢမ်ႇဝႃႈ။ မၼ်းဝႃႈၼႆႉ ဢၢႆႈ ၸဵပ်းတေတၢႆယဝ်ႉ၊ မၼ်းဝႃႈ ၶိုၼ်ႈတေတၢႆယဝ်ႉ၊ မၼ်းဝႃႈၸိူင်ႉၼႆ။ တေႃႇထိုင်မၼ်းပေႃးတၢႆ ယေႃးၵီႇတေပႂ်ႉတူၺ်းမၼ်းၼႃႇ၊ ယေႃးၵီႇတႄႉ ဢမ်ႇတၢႆလူး၊ ယေႃးၵီႇတေတၢႆဢႃႈ။ ၸွင်ႇဝႃႈ ယေႃးၵီႇတေတၢႆဢႃႈ ၸွင်ႇဝႃႈ။ မၼ်းၵေႃႈဝႃႈ ၶိုၼ်ႈတေတၢႆ ၸဵပ်းတေတၢႆ ၵေႃႈလႄႈ ပွႆႇမၼ်းတၢႆၼႃႇ၊ ပႂ်ႉတူၺ်း တၢႆယင်းမၼ်းတူၺ်း။ ပေႃးဝႃႈႁဝ်းပေႉမၼ်းတေႃႇလီလီ ပွၵ်ႈၼိုင်ႈဢေႃႈ ၼႆတႄႉၵေႃႈ မိူဝ်းၼႃႈထႃႈပၢႆမႃး တုၵ်ႉၶဝေႇတၼႃႇမႃးၵေႃႈ ႁဝ်းဢမ်ႇပေႃးၵူဝ်မၼ်းဢႃႈ။ မၼ်းမိူၼ်ၼင်ႇႁိုဝ် မိူၼ်ၸိူင်ႉၼင်ႇႁဝ်း ယူႇၼႂ်းဝၢၼ်ႈၼႂ်းသူၼ်ႁဝ်းဢေႃႈ ဢၢႆၵေႃႉမၼ်းပေႉၵိၼ်ႁဝ်းမႃး ၸဵမ်မိူဝ်ႈလဵၵ်ႉ ႁဝ်းၵႂႃႇတဝ်ႈႁႅင်းမၼ်းၵေႃႈ ႁဝ်းဢမ်ႇလႆႈ၊ ႁဝ်းႁႅမ်မၼ်းၵေႃႈ ႁဝ်းဢမ်ႇပေႉမၼ်း။ မၼ်းပေႉႁဝ်းသေႇသေႇၼႆ ႁဝ်းၵႂႃႇႁၼ်မၼ်းၸွၵ်းလႆႈၵိဝ်ႇလႆႈၵေႃႈ ၼႂ်းၸႂ်ႁဝ်းလွမ်ၵူဝ်မၼ်းဝႆႉဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၢႆၼႆႉ ပေႃးမၼ်းႁႅမ်ၵေႃႈ ၵေႃႈဢမ်ႇပေႉမၼ်းၼႃႇၼႆ ၸႂ်ႁဝ်းဢႅၼ်ဝႆႉ ၸႂ်ႁဝ်းၵူဝ်မၼ်းဝႆႉလႄႈ ၸၢင်ႈဝႃႈ ႁဝ်းၵႂႃႇသွၼ်လၢႆးမႃး ၶႅမ်ႉၶႅမ်ႉၼႆ ၵႂႃႇသွၼ်လၢႆးၶႅၼ်ႇလၢႆးတႅၼ်းမႃး လီလီငၢမ်းငၢမ်း။ ထိုင်ၼင်ႇပွၵ်ႈမၼ်းမႃးၶတ်းႁဝ်း ၶႂ်ႈမႃးပေႉၵိၼ်ႁဝ်း ဝၢႆႇလႃႈဝၢႆႇၼႆၵေႃႈ ႁဝ်းၵေႃႈတူပ်ႇပၼ်မၼ်း လီလီငၢမ်းငၢမ်းဢႃႈၼေႃႈ။ ဢဝ်လၢႆးၶႅၼ်ႇႁမ်ႉသႂ်ႇပၼ်မၼ်း ပေႉမၼ်းဢဝ်ၵေႃႈမႄႈ။ မၼ်းၵေႃႈမီးလွမ်လွမ်ၵႂႃႇ ၵူဝ်ႁဝ်းပႅတ်ႈယဝ်ႉ။ ဢၢႆႈၵေႃႈ ၵႂႃႇသွၼ်လၢႆးၵတ်ႉမႃး ၵေႃႈႁႅမ်ၵေႃႈဢမ်ႇတႄႉ ၼႆၵေႃႈ မၼ်းတၢပ်ႈပၼ်တေႃႇတႃၵေႃႈ ပေႃးၵမ်ဢတၢတ်ႈ လႆႈဢႃႈၼႆ။ ပေႃးႁဝ်းပေႉမၼ်းၼႆၼၼ်ႉ ပေႃးမၼ်းတၢင်ႇ ပေႃးႁဝ်းၵႂႃႇႁၼ်မၼ်း ၸွင်ႇႁဝ်းၵူဝ်မၼ်းၼေႃႈ။ ဝေႇတၼႃႇၵေႃႈ မိူၼ်ၼႆ ယေႃးၵီႇ ၸူဝ်ႈယေႃးၵီႇၶဝ် ပႆႇပႃးပေႉမၼ်း ၼိုင်ႈပွၵ်ႈလႄႈလီ မၼ်းတွႆႇတွင်းၼႆ တေႃႇမႃးယွၼ်ႈဢွင်ႇၼၼ်ႉၼေႃႈ။ ၸႂ်ႈဢမ်ႇၸႂ်ႈဢႃႈ။ ပေႃးဝႃႈႁဝ်းပေႉၼႆ ၶိုၼ်ႈမႃးၼႂ်းၵျွင်းၵေႃႈ ယုမ်ႉယုမ်ႉယႂ်ႇယႂ်ႇၵၼ် ၼႆႉဢမ်ႇၸႂ်ႈ။ လႄႈဝႃႈ တွႆႇတွင်း ဢၢႆႈၵူၼ်းတွႆႇ ဢၢႆႈၶိုၼ်ႈလူႇထႅင်ႈၼင် ၵူၼ်းတွႆႇၸဝ်ႈၸဝ်ႈၼႆ ႁႂ်ႈၵႂႃႇၽိတ်းၵူၼ်းတွႆႇၵၼ်ၼႆ မၼ်းပႆႇပေႉလႆႈ တုၵ်ႉၶဝေႇတၼႃႇ ၸင်ႇဝႃႈ ဝေႇတၼႃႇ ဝိၶမ်ႇပိတွႃႇၼႆ ပေႃးႁဝ်းၵွၵ်းလႆႈဝေႇတၼႃႇၼႆ ႁဝ်းတေႁၼ်မႃးပဵၼ်ရုပ်ႈ၊ ပေႃးႁဝ်းတူၺ်းၵႂႃႇ သဵၼ်ႈတၢင်းပဵၼ်ရုပ်ႈ ပဵၼ်ရုပ်ႈၸေႃးလွၼ်ႉ တင်းတူဝ်တင်းၶိင်းႁေ တီႈပဵၼ်ရုပ်ႈသုတ်းၼၼ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းတေႃႇ ႁဝ်းတေႁၼ်လႆႈဝႃႈ တြႃးၵွၵ်းပိူၵ်ႇလိူတ်ႈလွၼ်ႉႁဝ်း မိူဝ်ႈပဵၼ်ရုပ်ႈၼႆ မၼ်းႁူမ်ႇတူမ်ႈဝႆႉၼိပ်ႉပၢၼ်ႇ၊ ဝေႇတၼႃႇသမ်ႉ ႁူမ်ႇတူမ်ႈဝႆႉပဵၼ်ရုပ်ႈ၊ ဢရိယႃႇပုတ်ႈသမ်ႉ ႁူမ်ႇတူမ်ႈဝႆႉဝေႇတၼႃႇၼႆ ႁဝ်းလူဝ်ႇမေႃၵွၵ်းပႅတ်ႈလႆႈ ဢရိယႃႇပုတ်ႈ လူဝ်ႇလႆႈၵွၵ်းပႅတ်ႈလႆႈဝေႇတၼႃႇ လူဝ်ႇလႆႈႁၼ်ပဵၼ်ရုပ်ႈ ၵွၵ်းပႅတ်ႈလႆႈပဵၼ်ရုပ်ႈႁေ တူၺ်းၸွမ်းပဵၼ်ရုပ်ႈ ႁႂ်ႈမၼ်းပေႃးသုတ်းႁေ ႁၼ်ထိုင်လႆႈ မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇယဝ်ႉၼႆ။ တြႃးၵွၵ်းပိူၵ်ႇလိူတ်ႈလွၼ်ႉႁဝ်း မိူဝ်ႈၼႆႉ ၶႆႈငဝ်း ၸွမ်းၼင်ႇဝႃႈ ယေႃးၵီႇႁဝ်းၶဝ် လႆႈမႃးတုင်းထွမ်ႇတြႃး ၵွၵ်းပိူၵ်ႇလိူတ်ႈလွၼ်ႉၼႆၵေႃႈ ႁႂ်ႈလႆႈႁႃတူၺ်းလွၼ်ႉမွၼ်းတြႃး ၼႂ်းတူဝ်ၼႂ်းၶိင်းႁဝ်း တီႈဢၼ်ပဵၼ်ရုပ်ႈၽုတ်း မၵ်ႉၺၢၼ်ႇ တီႈဢၼ်ပဵၼ်ရုပ်ႈသုတ်းလႄႈ မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၼၼ်ႉ ႁႂ်ႈယေႃးၵီႇၶိင်းၼၢင်းယိင်းၸၢႆးၶဝ် ၸဵဝ်းထဵဝ်ႇၸဵဝ်းၺႃး တြႃးထူး တြႃးမျၢတ်ႈ တြႃးၸဵတ်း တြႃးမၢၼ်ႇ ၵၼ်ၵၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ တီႈယႂ်ႇမီးၼႆႉ သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူဝ်ႁူမ်တူဝ်ႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတၢင်းဢွတ်ႇ တီႈဢဝ်သိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်တေႃႇ ဢဝ်ၵႂႃႇသၢင်ႈတူၼ်ၶမ်းၸဝ်ႈၽူႈဝႃႈ။ သဗ္ဗေ ဝန္န သန္တိ သန္တိ သဝ္ဗတ္တ ပဇာယိနော ဇတ်တာရော ဓမ္မာ ဝဋ္ဌန္တု အာယု ဝန္နော သုခံ ဗလံ။